ႁူမ်ႇငိူၼ်ႈ ပိူၼ်ႈလၢတ်ႈႁဝ်းယႃႇၶတ်း တၢင်းႁၼ်ဢမ်ႇႁူမ်ႇသဵၼ်ႈ ယႃႇတၢပ်ႇလဵၼ်ႇႁဵတ်းႁူၺ်ႈ တၢင်းၵျၢမ်ႇဢမ်ႇႁူမ်ႇသၢႆ ယႃႇၵႃႉၶၢႆႁူမ်ႇၵုၼ်ႇ တၢင်းၵိၼ်းဢမ်ႇမႃးမိူဝ်ႈသႃႇ တၢင်းၵႂႃႇဢမ်ႇမႃးမိူဝ်ႈတၼ်း တၢင်းတၢႆဢမ်ႇပႂ်ႉမီးမၢၵ်ႈ ဢႃႇယုဢသၢၵ်ႈ ဢမ်ႇထႃႈၶိင်ႇယၢမ်းၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸရေးပၢၼ်ၵဝ်ႇၶႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶရႁၢၼ်း ၸဝ်ႈသင်ႇၶသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸရေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶရႁၢၼ်း ၸဝ်ႈသင်ႇၶသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး တေႃႇပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် ပၢႆဢမ်ႇပေႃး ၸိူဝ်းၸႃႉမီးတၢင်း မဵတ်ႉတႃႇတြႃး ပေႃႇမႃးၼႂ်းၵႄႈၵၢင် မၼေႃးၵၢမ်ႇ မၢၵ်ႇႁူဝ်ၸႂ်သေလႄႈ လႆႈၸႃႇၵႃႉ ၸႅၵ်ႇမႅင်ႇၽႄ သျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ ၼင်ႇႁိုဝ်တေလႆႈထွမ်ႇယိၼ်း ဢုပ်ႇဢူဝ်းၸူးၵၼ် သိုပ်ႇသၢၼ်ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆး ၸွမ်းၵၼ်ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈယဝ်ႉဢေႃႈ။ ၶႃႈပေႃႈၸရေးပၢၼ်ၵဝ်ႇ ယွၼ်းၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်းႁပ်ႉတွၼ်ႈ တေႃႇထိုင် ဢရိယသင်ႇၶ သြႃႇသမႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တၢင်းႁူင်းပွႆႇသဵင် တၢင်းဢွမ်လူမ်း တၢင်းၼႃႈရေႇတီႇဢူဝ်ႇ ဝီႇတီႇဢူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 1980 သျႄး သိုပ်ႇထွမ်ႇယိၼ်းဢဝ် တီႈယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇၸွမ်းယိၼ်း ၸွမ်းလူၸွမ်းတူၺ်း ၸွမ်းၼဵၵ်းတိတ်းတၢမ်းဝႆႉယူႇ တၢင်းလႅင်း ယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ဢေႃႈ။ ၼဵၵ်းတိတ်းတၢမ်း ၸႃႇၵႃႉ ၸႅၵ်ႇမႅင်ႇၽႄ သျႄးပၼ်လုၵ်ႈလၢၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ ၼင်ႇႁိုဝ်တေလႆႈထွမ်ႇယိၼ်း ဢုပ်ႇဢူဝ်းၸူးၵၼ် သိုပ်ႇသၢၼ်ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆး ၸွမ်းၵၼ်ၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ၸႂ်ႁဝ်းၽၢတ်ႇမႃးမီးၵႆလႄႈ ယူႇမိူင်းတီႈလႂ်ၵေႃႈ ပီႈၶုၵ်းၸႂ်လႆႈယူႇ။ ၼၢင်းဢူၺ်း ၽၢတ်ႇမႃးမီးၵႆယဝ်ႉ ၵႂႃႇမီးမိူင်းလႂ်ၵေႃႈ ဢမ်ႇၸၢင်ႈလိုမ်းသူ။ လမ်ႇဝူင်းပၼ်ႇမူၼ်းၵႃႈသွင်ၵေႃႉ မၢဝ်ႇတင်းလႄႈသၢဝ်ၵေႃႈ ပႆၸွမ်းၵၼ်ယူႇ။ ထုင်ႉတႆးဢွၵ်ႇမီးမႃးၸဵမ်မိူဝ်ႈ ၽူႈၼၢႆးႁဝ်းတႄႉဝႆႉ ၵူဝ်ႁၢႆႉဝၢႆးၵႂႃႇ။ မိူဝ်ႈလမ်းဝူင်းႁဝ်းသွင် ၵေႃႈလၢတ်ႈတေႃႇၵၼ် ဢမ်ႇပၼ်ၽႂ်ငိၼ်း။ ပၢင်လမ်းဝူင်းဝၢႆးၵေႃႈ ၸၢႆးႁဝ်းဢမ်ႇၶႂ်ႈ ဝၢႆးပွၵ်ႈမိူဝ်းယဝ်ႉ။ ယၢမ်းၼႆႉ ယူႇမိူင်းတီႈၵႆၵေႃႈ ၵႂႃႇမီးတီႈလႂ်ၵေႃႈ ပီႈၶုၵ်းၸႂ်လႆႈယူႇ။ ၼၢင်းဝႆႉ ယူႇမိူင်းတီႈလႂ်ၵေႃႈ ၵႂႃႇမီးမိူင်းလႂ်ၵေႃႈ ဢမ်ႇၸၢင်ႈလိုမ်းသူ။ ၸၢႆးႁဝ်း ၽၢတ်ႇမႃးမီးၵႆလႄႈ ယူႇမိူင်းတီႈလႂ်ၵေႃႈ ပီႈၶုၵ်းၸႂ်လႆႈယူႇ။ ၼၢင်းဝႆႉ ၽၢတ်ႇမႃးမီးၵႆယဝ်ႉ ၵႂႃႇမီးမိူင်းလႂ်ၵေႃႈ ဢမ်ႇၸၢင်ႈလိုမ်းသူ။ မိူဝ်ႈလမ်းဝူင်းႁဝ်းသွင် ၵေႃႈလၢတ်ႈတေႃႇၵၼ် ဢမ်ႇပၼ်ၽႂ်ငိၼ်း။ ပၢင်လမ်းဝူင်းဝၢႆးၵေႃႈ ၸၢႆးႁဝ်းဢမ်ႇၶႂ်ႈ ဝၢႆးပွၵ်ႈမိူဝ်းယဝ်ႉ။ ယၢမ်းၼႆႉ ယူႇမိူင်းတီႈၵႆၵေႃႈ ၵႂႃႇမီးတီႈလႂ်ၵေႃႈ ပီႈၶုၵ်းၸႂ်လႆႈယူႇ။ ၼၢင်းဝႆႉ ယူႇမိူင်းတီႈလႂ်ၵေႃႈ ၵႂႃႇမီးမိူင်းလႂ်ၵေႃႈ ဢမ်ႇၸၢင်ႈလိုမ်းသူ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062-649-9249 ၶႃႈ။ မၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇၶႃႈ ဢုပ်ႇဢူဝ်းတွင်ႈထၢမ်ထိုင်ပၢင် လႅၵ်ႈလၢႆႈပိၼ်ႇလၢႆႈ ပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ်တေႃႇၵၼ်လႆႈ ပွင်ႇၸႅင်ႈလႅင်းပၼ်လႆႈ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸွမ်းထုင်းတၢင်းႁၢင်ႈလီ တၢင်းၵျၢင်ႉလီၵမ်လီ ၶွင်လီၶွင်မျၢတ်ႈ တီႈပဵၼ်ပီႈၸေး ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆး ၸွမ်းၵၼ်လႆႈ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီပီႈၼွင်ႉတႆး ၵႂႃႇပုၵ်ႈၸေႃႇတီႈၼၼ်ႈ တၼ်းၶိုတ်းပိူၼ်ႈ ပေႃႈၸေးလေး ယူႇတၢင်းၼႆႉ တေၵႂႃႇပုၵ်ႈၸေႃႇၶွင်တႄႉတႄႉ လႆႈတီႈလႂ်ဢေႃႈ။ ဢလူဝ်းလူဝ်း တႆးၵေႃႉတႆးသေႇ ပိူၼ်ႈယုမ်ႇယမ်ၼပ်ႉယမ် ဝႃႇသၼႃႇထိုၵ်း တင်းၽူဝ်တင်းမေး ပိူၼ်ႈလႆႈပႃးဢဝ်ၼႃႈႁိူၼ်းတႃယေး ၶိုၼ်ႈလႆႈ ၶိုၼ်ႈယႂ်ႇမၢၵ်ႈမီး တူဝ်တွၼ်းၵၼ် ပိူၼ်ႈလႆႈၽိတ်ႈမွၵ်ႇလၢတ်ႈပၼ်ၼေႃႈ။ ႁဝ်းၼႆႉ ဝႃႇသၼႃႇ ဢူဝ်း ပေႃးဢမ်ႇလႆႈထိုၵ်းမိူၼ်ၼင်ႇပိူၼ်ႈ ၼၼ်ႉၼေႃႈ ပေႃးၸိူင်ႉၼင်ႇၼၼ် ယုမ်ႇယမ်တႄႉ ၼပ်ႉယမ်တႄႉၼေႃႈ။ ၸိူဝ်းၸႃႉလႆႈၸႃႉၵႃႉ ၸႅၵ်ႇမႅင်ႇၽႄ သျႄးပၼ် ၼဵၵ်းတိတ်းတၢမ်း ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ယႃႇတိၵႃႉ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉ ဝဵင်းၵေႃႉတႆးသေႇလီၼႆၵေႃႈ လႆႈၵုသူဝ်ႇ ဢၵျူဝ်းၼမ်တွၼ်းၽွၼ်းလီ တီႈပဵၼ် မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်ၶႃႈ။ ၼင်ႇႁိုဝ် ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇပီႈၼွင်ႉ တေလႆႈမီးသႅင်ၾႆးထွင်ႇပိူင်ပၼ် တၢင်းပိင်ႇၺႃႇ တၢင်းႁူႉတၢင်းမေႃ ၵၢမ်ႇၸႃႇတႃႇ ဝႃႇသၼႃႇ ၼင်ႇႁိုဝ်တေယူႇၵႂႃႇၵိၼ်ၵႂႃႇ ၼႂ်းၸၢတ်ႈပၢၼ်ၵူၼ်း ၼႂ်းလေႃးၵ လေႃးၵီႇယ လေႃးၵုတ်ႉတရႃႇသေႇတၼႆၵေႃႈ ႁႂ်ႈၶုၵ်းၶူၼ်ႉဝူၼ်ႉလႆႈ တၢင်းလီတၢင်းပဵၼ် တၢင်းၵတ်းတၢင်းယဵၼ် တၢင်းတူဝ်တွၼ်း တေလႆႈလႅၵ်ႈလၢႆႈ ယုၵ်ႉယွင်ႈသၽႃႇဝ ၸၢတ်ႈပၢၼ်ၵူၼ်း ၸွမ်းၵၼ်ဢေႃႈ။ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် ၼဵၵ်းတိတ်းတၢမ်းယဝ်ႉၵေႃႈ လႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ ၸွမ်းၵၼ်ယႂ်ႇယႂ်ႇၼမ်ၼမ်ၶႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈယဝ်ႉၶႃႈ။ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်းႁပ်ႉတွၼ်ႈ မႂ်ႇသုင်ထိုင်ၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃးႁဝ်းၶႃႈ။ ႁူပ်ႉထူပ်းၺႃးၵၼ် ပဵၼ်ဝၼ်းၽိတ်ႈၵေႃႈ တၵ်းတေလႆႈဢဝ် ၽိင်ႈထုင်းပၢႆးမွၼ်း လွင်ႈႁႆႈလွင်ႈတိုင်ႈ ပိတ်ႉၸေးဢယေးယႂ်ႇ ၸိူဝ်ႉၶိူဝ်းတႆး လေႃႇမူၼ်းတူၼ်ၸႂ်ပၼ် သဵင်ၵွင်မွင်းတႆး ၼမ်ႉၵႂၢမ်းပုၵ်ႈတီႈၼိုင်ႈၵေႃႈ ပေႃးပဵၼ်ဝၼ်းၽိတ်ႈ ၸိူဝ်ႉၶိူဝ်းတႆးႁဝ်း မၢဝ်ႇလႄႈသၢဝ် သၢဝ်လႄႈမၢဝ်ႇ ယိင်းလႄႈၸၢႆး ၸၢႆးလႄႈယိင်း ဢမ်ႇဝႃႈပဵၼ်ႁၢင်ႈပဵၼ်မၢႆႈ ပဵၼ်ပေႃႈႁိူၼ်းမႄႈႁိူၼ်းသေတႃႉၼႆၵေႃႈ ပိူၼ်ႈတေမူၼ်ႈပျေႃႇၵၼ်ၶႃႈ။ ႁၢင်ႈႁႅၼ်းၶူဝ်းလူႇ ႁႅၼ်းၶူဝ်းလူႇ ႁႅၼ်းဢူတ်ႇမွၵ်ႇ ႁေႃႇၶဝ်ႈမုၼ်း ၼႂ်းဝၼ်းၽိတ်ႈၼင်ႇၼႆ ပီႈၼွင်ႉႁဝ်းၶႃႈၼေႃႈ။ တေလႆႈလေႃႇမူၼ်ႈတူၼ်ၸႂ်ပၼ် လႆႈမူၼ်ႈလႆႈပျေႃႇ လႆႈယုမ်ႉယုမ်ႉယၢႆႈယၢႆႈ ပီႈလႄႈၼွင်ႉ ၼွင်ႉလႄႈပီႈ ႁိူၼ်းတႂ်ႈႁိူၼ်းၼိူဝ် ပွၵ်ႉတႂ်ႈပွၵ်ႉၼိူဝ် ဝၢၼ်ႈတႂ်ႈဝၢၼ်ႈၼိူဝ် ၵျွင်းတႂ်ႈၵျွင်းၼိူဝ် ၵႂႃႇမႃးႁႃၵၼ် ဢမ်ႇၸီႇၵေႇသေႇၼေႇယႃႉတဝ်ႈၵဝ်း ဢမ်ႇဢဵၼ်းဢၢၼ်းတီႈတေဢဝ်ပေႉဢဝ်ၵၢၼ်ႉတေႃႇၵၼ်ၼၼ်ႉ ၵွပ်ႈပိူဝ်ႈၽိင်ႈထုင်း ပၢႆးမွၼ်းတၢင်းႁၢင်ႈလီ ၸိူဝ်ႉၶိူဝ်းတႆး ၽိင်ႈထုင်းတၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈ ၸိူဝ်ႉၶိူဝ်းတႆးႁဝ်း ပိူၼ်ႈထိုင်ဢဝ်လွင်ႈတၢင်းယဵၼ်ႇငႄႈ ၽိင်ႈထုင်းတၢင်းႁၢင်ႈလီ ၵိုၵ်းလူၺ်ႈၵၢၼ်သႃႇသၼႃႇ တႃႇၸိူဝ်ႉၶိူဝ်းတေၶိုၼ်ႈယႂ်ႇတူဝ်ႈတွၼ်းၵႂႃႇၼႃႈ ဢမ်ႇဢဵၼ်းဢၢၼ်းတီႈတေႁႅမ်ငႅၼ်းမၢပ်ႇမႂ်မူၺ်ႉ ပႅတ်ႇၸိူဝ်ႉပႅတ်ႇၶိူဝ်း ပႅတ်ႇပီႈပႅတ်ႇၼွင်ႉတေႃႇၵၼ် ထိုင်လႆႈဢဝ်ၽိင်ႈထုင်းတၢင်းႁၢင်ႈလီ ၵိုၵ်းလူၺ်ႈၵၢၼ်သႃႇသၼႃႇ ၺႃးဝၼ်းၽိတ်ႈၼင်ႇၼႆၵေႃႈ တေလႆႈယိၼ်းသဵင်ၵွင်မွင်းတႆး ၸွမ်းၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ႁူပ်ႉထူပ်းထိုၵ်ႇၺႃးၵၼ် ပဵၼ်ဝၼ်းသွၵ်ႉၵျႃႇ ဝၼ်းသုၵ်း ထီႉ 26 ၼႂ်းလိူၼ်ႁူဝ်ပီ 12 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ ႁူပ်ႉထူပ်းၺႃးပဵၼ်လိူၼ်ၵမ်မႂ်ႇၶိုၼ်ႈ 7 ၶမ်ႈ။ မိူဝ်ႈၼႆႉပဵၼ်ဝၼ်းၽိတ်ႈ ဝၼ်းႁႅၼ်းၶူဝ်းလူႇ ဝၼ်းႁႅၼ်းဢူတ်ႇမွၵ်ႇ ဝၼ်းႁေႃႇၶဝ်ႈမုၼ်း ဝၼ်းမိူဝ်ႈၼႆႉၶႃႈ လိူၼ်ၵမ်ပဵၼ်လိူၼ် 2 ဢေႃႈ လိူၼ်ႁူဝ်ပီ 2 ပီႈၼွင်ႉတႆးႁဝ်းၶႃႈ လိူၼ်ၵမ်ပွင်ႇဝႃႈ ပဵၼ်လိူၼ်မႃႉၶၢမ်ႇၵူၼ်းလုၵ်ႈဝၼ်း ၸၼေႇလႄႈသွၵ်ႉၵျႃႇ သုၵ်းလႄႈပုတ်ႉ ပုတ်ႉလႄႈသုၵ်း မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၽူႈမီးပၵ်းပိူင် ၽူႈမီးယိူင်းမၢႆ ၼႂ်းလေႃးၵ ဢမ်ႇဝႃႈလေႃးၵီႇယ လေႃးၵုတ်ႉတရ ပိူၼ်ႈၵေႃႈတေငိူင်ႉဝႄႈၼေႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ပုၵ်းႁိူၼ်းမႂ်ႇ ၶိုၼ်ႈယူႇႁိူၼ်းမႂ်ႇ သွင်ႇမင်ႇၵလႃႇ ၵူပ်ႉၵူႈၵိၼ် ၶႅၵ်ႇတႄႇၼႃႈႁိူၼ်းတႃယေး ၵေႃႇတင်ႈပုၵ်းတင်ႈ တင်ႈမၢၵ်ႈမီးၸီးပွႆးယေး ၶႂၢၵ်ႈတင်ႈမၢၵ်ႈမီးၸီးပွႆးယေး ၽူဝ်မေးတေၸႃႉဝၢၼ်ႇၵႃႈသွမ်ႈၼႃး ၵဵဝ်ႇၸႃးၽုၺ်ႇပၢင်လိၵ်ႈပၢင်တြႃး တေၸႃႉႁဵၼ်းႁူႉ ပၢႆးႁူႉပၢႆးမေႃ ပၢႆးႁူႉပၢႆးမေႃ ပၢႆးႁူႉပၢႆးလႅတ်းသႅဝ်း ဢမ်ႇဝႃႈလွင်ႈတႅမ်ႈလွင်ႈႁေႃး လွင်ႈႁႆႈလွင်ႈတိုင်ႈ လွင်ႈၵျွၵ်ႉလွင်ႈၵႃႈ ၶိူဝ်းတႆးႁဝ်းၶႃႈ ပေႃးပဵၼ်လိူၼ်ၵမ် ပိူၼ်ႈလႄႇၵၼ်ငိူင်ႉဝႄႈ ၼႂ်းဝၼ်းပုၵ်ႉတႃႇႁူးလႄႈသွၵ်ႉၵျႃႇ သုၵ်းလႄႈပုတ်ႉ ပုတ်ႉလႄႈသုၵ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇဝၼ်းမိူဝ်ႈၼႆႉၵေႃႈ ပိူဝ်ႈဝႃႈပဵၼ်ဝၼ်းပႅတ်ႇၶွင်ဝူင်ႈဝၼ်းလိူၼ်ၼႆလႄႈ ဢမ်ႇလီတေၸႃႉႁဵတ်းႁႅၵ်ႈၵေႃႇတင်ႈပုၵ်းတင်ႈ ၼႂ်းဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈ ၶႃႈပဵၼ်ၵူၼ်းသွၵ်ႉၵျႃႇလႄႈ ပုၵ်ႉတႃႇႁူးလူး တေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် လိူၼ်ၵမ်ၼႆႉ ၸွင်ႇလႆႈလီ လီၵူဝ်ႇၵၢႆႇတႆႈၼႃႈ ၵူၺ်းၼႃႇဝႃႈ ႁႂ်ႈပီႈၼွင်ႉႁဝ်းၶႃႈတႆႈၺႃး ၼႂ်းဝၼ်းလီဝၼ်းထုၼ်းၶႃႈ ၼႂ်းၽွင်းယၢမ်းလိူၼ်ၵမ်မႂ်ႇ ၸမ်ၸမ်ၼႆႉၶႃႈၼေႃႈ။ ၸိူဝ်းၸႃႉလူဝ်ႇၵႂႃႇတႃႈပႆတၢင်းဢွၵ်ႇ တႃႈပႆတၢင်းၵႆ လူဝ်ႇၵႂႃႇလူဝ်ႇပႆ ၼႂ်းၵႄႈၵၢင်ၵူၼ်းယိပ်းၵူၼ်းၵိုၼ်း ၼႂ်းၵႄႈၵၢင်ၽွင်းယၢမ်းပၢင်ပွႆးပိၼ်ႇလၢႆႈ ပုတ်ႉထသႃႇသၼႃႇလႄႈ ပီႇဢင်းၵိတ်ႉ ၵူၼ်းၵူႈတၢင်ႇဝၢၼ်ႈတၢင်ႇမိူင်း ပိူၼ်ႈတေလႆမႃးၼွင်းမႃး ၼႂ်းၵႄႈၵၢင် ဝဵင်းၵဵင်းမႆႇၵေႃႈယဝ်ႉ မိူင်းထႆးပွတ်းႁွင်ႇၵေႃႈယဝ်ႉ တၢင်းမိူင်းတႆးႁဝ်း ပိူၼ်ႈတေၸူႉတုမ်ပွင်လေႃးၵၼ် ပဵၼ်တီႈၼၼ်ႈတီႈၼႆႈ ၵူၼ်းယိပ်းၵူၼ်းၵိုၼ်း ၼင်ႇႁိုဝ်ငိုၼ်းၶမ်းတေၼမ်လိူင်ႇတွၼ်းၵႂႃႇၼႃႈ ပူႇၸေႃႇၵူဝ်းၵၢႆႇတႆႈ ၼင်ႇႁိုဝ်တေလႆႈလွတ်ႈၽေးလွတ်ႈလၢၼ်ႇ ၽေးၵၢင်ယၢၼ်ၵၢင် ၼင်ႇႁိုဝ်ႁဝ်းၶႃႈတေဢမ်ႇလႆႈယူႇၼႂ်းၵႄႈၵၢင်တၢင်းတီႈမၼ်းတဵမ်လူၺ်ႈၽေးၶဵၼ်ဢၼ်ႇတရႄႇၼၼ်ႉၵေႃႈ တႆႈလႆႈဝၼ်းၸၼေႇ ဝၼ်းသဝ် ထီႉ 27 မိူဝ်ႈၽုၵ်ႈၶႃႈ တၼင်းလႃႇ ဝၼ်းၸၼ် ထီႉ 29 လိူၼ်ၵမ်မႂ်ႇၶိုၼ်ႈ 8 ၶမ်ႈ လိူၼ်ၵမ်မႂ်ႇၶိုၼ်ႈ 10 ၶမ်ႈ သွင်ဝၼ်းၼႆႉ ဢဝ်လႅမ်ႈၸေႈၽိူၵ်ႇသထေးယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်း ၼင်ႇႁိုဝ်ၵၢမ်ႇၸတႃႇဝႃႇသၼႃႇ ၽူႈလႆႈတႅမ်ႈသႂ်ႇတီႈလႅမ်ႈတဵၼ်းဢၢင်းၽိူၵ်ႇဢၢင်းၶၢဝ် ၵူဝ်းၵႆႇၽႆးၸပ်းတဵၼ်းတႆႈ တေလႆႈႁိူဝ်ႈႁိူင်းပိူင်းသႂ်ၵႂႃႇၼႃႈ ဢမ်ႇႁႂ်ႈႁဝ်းၶႃႈၼၼ်ႉ လႆႈတူၵ်းယူႇၼႂ်းတၢင်းဝဝ်းမွင် တူၵ်းထွင်ႇယူႇၼႂ်းၵႄႈၵၢင်လႂ် လႆႈမူၼ်ႈလႆႈပျေႃႇ လႆႈၵိၼ်လိူင်ႇလူႇလိူင်ႇၼုင်ႈလိူင်ႇ လႆႈၵႂႃႇလႆႈပႆ လႆႈၵိၼ်လႆႈယမ်ႉ မိူၼ်ၼင်ႇပိူၼ်ႈ ပဵၼ်ပုၼ်ႈၽွၼ်းလီၶႃႈ။ ၵူၺ်းၼႃႇဝႃႈ ဢမ်ႇၶႂ်ႈပီႈၼွင်ႉတႆးႁဝ်း လႆႈၵၢတ်ႇလႆႈၵျႃႇ ၼိုင်ႈပီမီးၼိုင်ႈပွၵ်ႈၼၼ်ႉၵေႃႈ ဝၼ်းလႅၵ်ႈလၢႆႈပီပုတ်ႉထသႃႇသၼႃႇ ဝၼ်းလႅၵ်ႈလၢႆႈပီဢင်းၵိတ်ႉ တေလႅၵ်ႈလၢႆႈ တေသုတ်းတေသဵင်ႈ 2568 ဝႃႇ တေၵႂႃႇသုတ်းသဵင်ႈ ၼႂ်းဝၼ်းပုၵ်ႉတႃႇႁူး ဝၼ်းပုတ်ႉ ထီႉ 31 ၼႆႉယဝ်ႉ။ ဝၼ်းၼၼ်ႉပဵၼ်ဝၼ်းပႅတ်ႈပႃး ဢီႈသင်ၵူႈသမ်ႇၵူႈလွင်ႈ တီႈႁဝ်းယၢမ်ႈႁူပ်ႉထူပ်းၺႃးမႃး 365 ဝၼ်း 366 ဝၼ်းၵေႃႈယဝ်ႉ ပီတင်းပီ လိူၼ်တင်း 12 ႁူၺ်ႇ ၼႂ်းပီသႃႇသၼႃႇ 2568 ဝႃႇ ပီဢင်းၵိတ်ႉ 2025 တၢင်းတုၵ်ႉၶ ယၢပ်ႇၵိၼ်းတုၵ်ႉၶ ၸႂ်တုၵ်ႉၶ ၸႂ်တုၵ်ႉၶ တူဝ်တုၵ်ႉၶ ဢၼ်လႂ်တီႈႁဝ်းဢမ်ႇလူဝ်ႇတုၵ်ႉၶ တီႈပဵၼ်ဢၵုသူဝ်ႇ ဢပျတ်ႈ မႃးသၢၼ်ၶတ်းတၢင်းလီတၢင်းမျၢတ်ႈ ၸၢတ်ႈပၢၼ်ၵူၼ်းႁဝ်းၶႃႈ ဢမ်ႇမီးတၢင်းပထၼႃႇတႃႇတီႈတေႁႂ်ႈမၼ်းၸပ်း ၵႃႇယ ဝၸီႇ မၼေႃးၵမ်ႇႁဝ်းၶႃႈၵႂႃႇ ၼႂ်းပီမႂ်ႇၼႆႉၵေႃႈ ဢဝ်တႆႈပႅတ်ႈ လွႆးပႅတ်ႈ ၶတ်းသီသုၵ်ႈသူၺ်ႇ လၢင်ႉပႅတ်ႈ ၺႃးဝၼ်းပႅတ်ႈ ၼႂ်းဝၼ်းပွၵ်ႉတႃႇႁူး ဝၼ်းပုတ်ႉ တီႈ 31 ၼၼ်ႉ ဢဝ်လႅမ်ႈၸေႈလိူင် မဵတ်ႉတႃႇပႃႇရမီႇ ဝႆႉၽၢႆႇသၢႆႉမိုဝ်း၊ လႅမ်ႈသထေးယူႇႁိူၼ်းၶမ်း ဝႆႉၽၢႆႇၶႂႃမိုဝ်း။ ၵူဝ်းၵႂၢႆႇ ၽႂ်ၸပ်းတဵၼ်းတႆႈ ၸုမ်ၽႂ်ၸုမ်မၼ်းၵေႃႈ ၸုမ်ၸုမ်ၶႃႈ။ ပေႃးႁွတ်ႈၽႅဝ်မႃး ဝၼ်းၵျႃႇသပတေး ဝၼ်းၽတ်း တီႈ 1 တႄႇငဝ်ႈၶဝ်ႈ ၼႂ်းလိူၼ်ၵမ်မႂ်ႇ ၶိုၼ်ႈ 13 ၶမ်ႈ ပႄႉၵူႈၸဵင်ႇၼႃႈမိူင်း ၼႂ်းပီသႃႇသၼႃႇ 2569 ဝႃႇ ၶႅမ်ႉလီၼႃႇ။ ၵူဝ်းၵႂၢႆႇ ၽႂ်ၸပ်းတဵၼ်းတႆႈ ၵၢင်ၼႂ်လႆႈၵၢင်ၶမ်ႈလီ၊ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ပွင်လေႃးၵၼ်လႆႈလီၼႃႇ ပီႈၼွင်ႉႁဝ်းၶႃႈၼေႃႈ။ ယႃႇပေလႆႈၵၢတ်ႇလႆႈၵျႃႇၶႃႈ။ ၵၢၼ်လႅၵ်ႈလၢႆႈပီသႃႇသၼႃႇ တၢင်းၵျၢင်ႉလီၵမ်လီႁဝ်း ၼင်ႇႁိုဝ်မၼ်းတေၸိုဝ်ႈတေၸႂ်ႈ ၵႂႃႇယူႇတၢင်းတႂ်ႈ ၵႂႃႇယူႇတၢင်းၼိူဝ် သွင်ၶိူဝ်းၽူဝ်မေး ၼႃႈႁိူၼ်းတႃယေး ပေႃႈမႄႈလုၵ်ႈ ၸီးပွႆးယေး တေၶိုၼ်ႈယႂ်ႇတိူဝ်းတွၼ်းၵႂႃႇၼႃႈ။ ပေႃးႁဝ်းမီးပၵ်းပိူင်လႆႈယိူင်းမၢႆဝႃႈ ႁဝ်းဢဵၼ်းဢၢၼ်းတေဢမ်ႇယူႇ မိူဝ်ႈၼႆႉမိူဝ်ႈၽုၵ်ႈၵူၺ်း ဢႃႇယႂ်ႇတိုၵ်ႉၵႃႈၼႆႉ ယူႇတၢင်းတိူဝ်းတွၼ်းႁဝ်း ဢၼ်လႂ်ဢမ်ႇပႆႇလႆႈၵိၼ် ဢၼ်လႂ်ဢမ်ႇပႆႇလႆႈၼုင်ႈ ဢၼ်လႂ်ဢမ်ႇပႆႇလႆႈဝႆ ဢၼ်လႂ်ဢမ်ႇပႆႇလႆႈပႆ ဢၼ်လႂ်ဢမ်ႇပႆႇလႆႈၵႂႃႇ တၢင်းသတ်ႉထႃႇဢမ်ႇပႆႇလႆႈႁဵတ်း တႃႇၼ သီႇလ ၽႃႇဝၼႃႇ တမ်းဢမ်ႇပႆႇလႆႈၵျၢမ်ႇမႃႇၶတ်းၸႂ် တႃႇတီႈတေၸႂ်ႉၸၢမ်ႇ ပိတ်ႉၸုပၼ်ႇ ဢၼႃႇၵတ်ႈ ၸၢတ်ႈၼႆႉၸၢတ်ႈၼႃႈ ပိူၼ်ႈဢမ်ႇၵၢတ်ႇဢမ်ႇၵျႃႇၵၼ်ၶႃႈ။ ပိူၼ်ႈတေလွႆးပႅတ်ႈယဝ်ႉ တႆႈဢဝ်ၶိုၼ်း ယဝ်ႉၵေႃႈ လိူၼ်မူၼ်းလိူၼ်လပ်း ပိူၼ်ႈၵေႃႈဢမ်ႇၵၢတ်ႇဢမ်ႇၵျႃႇ ယဝ်ႉၵေႃႈ ပၢႆဢမ်ႇပေႃးလိူၼ်မူၼ်းၼႆႉ လိူၼ်ၵမ်တေမူၼ်း ဝၼ်းၸၼေႇ ဝၼ်းသဝ် တီႈ 3 ၼႂ်းတႄႇငဝ်ႈၶဝ်ႈပီသႃႇသၼႃႇမႂ်ႇ ၼႂ်းလိူၼ်ႁူဝ်တီႈ 1 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ယႃႇပေလႆႈၵၢတ်ႇလႆႈၵျႃႇ ပီႈၼွင်ႉႁဝ်းၶႃႈ။ တူၺ်းဢဝ်လႄႈ မိူဝ်ႈဝႃးမိူဝ်ႈသိုၼ်း တီႈလႆႈၽုၺ်ႇပၼ်ၼႃႇ မၢင်ၵေႃႉပဵၼ်ယေႃးၵႃႇၶႃႈ ၵႂႃႇတီႈႁူင်းယႃ ပဵၼ်ၼၼ်ႉပဵၼ်ၼႆႉ ႁဵတ်းၵႂႃႇႁဵတ်းမႃး လႆႈထူပ်းလႆႈၺႃး လႆႈထွမ်ႇလႆႈယိၼ်း ၶတ်းၸႂ်ၵူဝ်းၵႂၢႆႇတႆႈပႅတ်ႈ။ ဝၼ်းလႂ်တီႈလၢတ်ႈဝႃႈပဵၼ်ၽွၼ်းလီ တႃႇတီႈတေတႆႈပႅတ်ႈ ပိူၼ်ႈတႆႈပႅတ်ႈၵၼ်ယဝ်ႉၵေႃႈ ယေႃးၵႃႇပိူၼ်ႈၵေႃႈမဝ်မၢင် ၶူင်းၵၢင် တၢင်းၵႂႃႇႁူင်းယႃသေယုင်ႇ ပိူၼ်ႈၵေႃႈလိုမ်းမႃးဝႃႈ မၢင်ၵေႃႉဢမ်ႇလႆႈၵူဝ်းၵႂၢႆႇ ၸွင်ႇႁၼ်ၶႃႈ ယေႃးၵႃႇဝူတ်ႈၵၢမ်ႇၵဝ်ႇ။ ဢူဝ်ႈ တၢင်းၵႂႃႇႁူင်းယႃသေယုင်ႇၼႆႉ လပ်းတႃပႆပေႃးလႆႈဢႃႈ ၵႂႃႇၵူႈဝၼ်းၵူႈဝူင်ႈ မၼ်းပဵၼ်ၼင်ႇၼႆ ဢမ်ႇၶႂ်ႈမၼ်းပဵၼ်ၶႃႈ။ ဢမ်ႇၸႂ်ႈဝႃႈႁူင်းယႃသေယုင်ႇဢမ်ႇလီ ဢမ်ႇၸႂ်ႈ။ ၵူၺ်းၼႃႇဝႃႈ ပေႃးႁဝ်းမေႃလူလွမ်လုမ်းလႃးတူဝ်ၸဝ်ႈၵဝ်ႇလီယဝ်ႉ ႁဝ်းဢမ်ႇၸပ်းယေႃးၵႃႇၼႃႇၶၢၼ်ၸႂ် ဢမ်ႇတူၵ်းတၢင်းယၢပ်ႇၵိၼ်း ၸွင်ႇမၼ်းတေလီသေ တီႈႁဝ်းတေလႆႈၵႂႃႇယူႇၵူႈမိူဝ်ႈၵူႈဝၼ်း တီႈႁဝ်းတေလႆႈသုမ်းငိုၼ်းသုမ်းၶမ်းယူႇၵူႈမိူဝ်ႈၵူႈဝၼ်း ဢၼ်ၼႆႉၵေႃႈ တႅပ်းတတ်းၸႂ်ဢဝ်ၵေႃႉလဵဝ်ၶႃႈ။ ၸေႇတၼႃႇၽိူၵ်ႇၸိုၼ်ႈၶၢဝ်သႂ် သဵၼ်ႈတၢင်းပႆၼႆႉ ႁဝ်းၶႃႈပႆမႃးဢွၼ်တၢင်း ႁူပ်ႉထူပ်းၺႃးယဝ်ႉ ပဵၼ်ပုၼ်ႈၽွၼ်းလီလႄႈ ဢူမ်ဝႆႉၵေႃႈတေႁၢႆ ၶၢႆးဝႆႉၵေႃႈတေယူႇ။ ၼင်ႇႁိုဝ်ပီႈၼွင်ႉတႆး တေမီးတီႈၵူႈတီႈၵွၼ်း တီႈၼွၼ်း တီႈယူႇ တီႈၵိၼ် တီႈသဝ်း ပၢၼ်ၵူၼ်းႁဝ်း ၼင်ႇႁိုဝ်ပီႈၼွင်ႉတႆး တေလႆႈၵိၼ်လိူင်ႇ လူလိူင်ႇ ၼုင်ႈလိူင်ႇ ၵႂႃႇဝၼ်းတႃႇမိူဝ်းၼႃႈ ၸေႇတၼႃႇပဵၼ်ၼင်ႇၼႆၶႃႈ။ ဝႃႇသၼႃႇၽႂ်ထုၵ်ႇ ၵုသူဝ်ႇၽႂ်ထိုင် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်။ မၢင်ၵေႃႉၵေႃႈ ၵူဝ်းၵႂၢႆႇတႆႈမႃးၵေႃႈ ဢမ်ႇႁူႉၵႃႈလၢႆပီယဝ်ႉ 10 ပီပၢႆၵေႃႈမီးယဝ်ႉ ၼင်ႇတီႈလႆႈပိုတ်ႇၽုၺ်ႇပၼ် ၵူႈမိူဝ်ႈၵူႈဝၼ်းၼၼ်ႉၶႃႈယဝ်ႉ။ မၢင်ၵေႃႉထွမ်ႇမႃးလႆႈပဵၼ် ဢမ်ႇႁူႉၵႃႈလၢႆလိူၼ် တေၵႂႃႇပုၵ်ႈၸေႃႇမိူဝ်ႈလႂ် ပေႃႈလဵင်ႉမႄႈလဵင်ႉၵေႃႈ ဢမ်ႇပၼ်ဢွၵ်ႇႁိူၼ်း ၵႂႃႇမိူဝ်ႈလႂ် ပိူၼ်ႈပိၵ်ႉသႅင်ႇ ၵႂႃႇထႅင်ႈပၢၼ် တဵၼ်းသဵင်ႈပႅတ်ႈ ဢမ်ႇတၼ်းလႆႈၵူဝ်းၵႂၢႆႇၼၼ်ႉၼေႃႈ။ ၸၢတ်ႈဢွၼ်လႄႈၽၢၼ်ဢွၼ် ၵုသူဝ်ႇဝႃႇသၼႃႇ ဢမ်ႇပႆႇလႆႈထုၵ်ႇ ပေႃးၸိူင်ႉၼင်ႇၼၼ် ၼင်ႇတီႈႁဝ်းၵျိူၵ်ႈ ၼင်ႇႁိုဝ်တေလႆႈထူပ်းၺႃး ၵျိူဝ်းၸႃးဢွၼ်တၢင်း တီႈတေဢွၵ်ႇႁိူၼ်း သူးတွင်းတိူင်ႇ တေႃႇၼႃႈၶဵင်ႇၽြႃး လၢတ်ႈၸဝ်ႈတီႈၸဝ်ႈတၢင်း မိူဝ်ႈၼႆႉ တေၵႂႃႇပုၵ်ႈၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တီႈၵျွင်းဝတ်ႉၽြႃးသိင်ၼေႃႈ တီႈဝဵင်းၵုမ်ၵၢမ်ၼေႃႈ တၢင်းမိူင်းတႆးၼေႃႈ မိူင်းထႆး တီႈၼၼ်ႈတီႈၼႆႈ ႁႂ်ႈႁဝ်းၶႃႈၵႂႃႇတႃႇပႆတၢင်း လွတ်ႈၽေးလွတ်ႈလၢင်ႇ ၽေးၵၢင်ယၢၼ်ၵၢင် ႁႂ်ႈလႆႈလူင်းဢလၢင်း ၽိတ်ႈပၢင်းၶွင်တႄႉတႄႉ မႃးၵူဝ်းၵႂၢႆႇတႆႈ ႁႂ်ႈႁဝ်းၶႃႈလႆႈၸႂ်ႉၸၢမ်ႇ ႁပ်ႉၶၢမ်ႇၽွၼ်းလီ လႆႈသၢင်ႈပႃႇရမီႇ တႃႇၼ သီႇလ ၽႃႇဝၼႃႇ တႃႇႁဝ်းတေယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇလႄႈ ၸၢတ်ႈၼႆႉၸၢတ်ႈၼႃႈ ႁႂ်ႈႁဝ်းၶႃႈလႆႈၸဵဝ်းတဵမ်ထူၼ်ႈၸေးၸုင်ႇ လိူဝ်ၵိၼ်လိူဝ်ၸႂ်ႉလိူဝ်ၸၢႆႇ ဝိၼ်ႇဝၢႆႇၵႂႃႇတၢင်းလႂ် ႁႂ်ႈဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း ပိူၼ်ႈမဵတ်ႉတႃႇဢီးလူ တၢင်းသူတၢင်းႁဝ်း ႁႂ်ႈပိူၼ်ႈဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢၼ်း လူင်းဢလၢင်းလွင်ႈလႂ်ၵေႃႈ မီးဢမျၢတ်ႈၼမ်ႉတွၼ်းပုၼ်ႈၽွၼ်း တၢင်းႁဵတ်းမႃးႁႃလႆႈ ဢမ်ႇပၼ်တၢင်းၶီလၢင်း တၢင်းလိူတ်ႇတၢင်းမႆႈ ႁႂ်ႈႁဝ်းၶႃႈ ပေႃးလႆႈပဵၼ်ၶိင်းသထေး ၼၢႆးသထေး ၽူဝ်မေးၵေႃႈ ၼင်ႇႁိုဝ်တေလႆႈႁူပ်ႉထူပ်းထိုင်ၺႃး သၼ်ႇတြႃး မၵ်ႉတြႃး ၽူဝ်ႇတြႃး ၵႂၢမ်းၸႃႉၸိူဝ်းၼႆႉ လီသူးတွင်းထိုင် ဢထိထၢၼ်ႇတေႃႇၼႃႈ ၶဵင်ႇၽြႃးၼႂ်းႁိူၼ်းႁဝ်း ၸင်ႇၵွႆႈၵႂႃႇပုၵ်ႈၸေႃႇၵၼ်ၶႃႈၼႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇ မိူဝ်ႈၼႆႉ ၵႂႃႇပုၵ်ႈၸေႃႇၵၼ်မႃးယဝ်ႉ ဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႆႈ ၵွပ်ႈပိူဝ်ႈၸေႇတၼႃႇ ဢမ်ႇၸႂ်ႈပဵၼ်ၶွင်ၵႃႉၶွင်ၶၢႆ ဢမ်ႇၸႂ်ႈၶူဝ်းၵုၼ်ႇ ဢမ်ႇၸႂ်ႈၽၵ်းယိူဝ်ႈၼၢင်းၶဵဝ် ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇၸႂ်ႈယႃႈယႃၵိၼ် ယႃႈယႃသမ်ႉ ၶႆႈၶျႃးတမ်း ဝိုတ်ႉဝိုဝ်ႈပိုလဵၼ်ႈ သဵတ်ႈၸိူဝ်ႉၼင်ႇႁိုဝ်ၵေႃႈလႆႈ ဢမ်ႇၸႂ်ႈၶႃႈလူး ပီႈၼွင်ႉႁဝ်းၶႃႈ။ ပေႃးၸေႇတၼႃႇပဵၼ်ၵႃႉပဵၼ်ၶၢႆ တႆႈလႃႈ မိူဝ်ႈလႂ်ယူႇၶိင်ႇလႂ် တႆႈၶိင်ႇၼၼ်ႉလႃႈ တူၺ်းဢဝ်ၶႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်သုင်းသွင်ႇလၵ်းသွင်ႇသြႃႇ သမႃးၶူးဝႃးၸဝ်ႈႁဝ်းၶႃႈ သၢႆၶၢဝ်ပေႃႈၸရေးပၢၼ်ၵဝ်ႇ တီႈႁဝ်းမီးတၢင်းၶတ်းၸႂ် မၵ်းမၼ်ႈမၼ်ႈၵိုမ်း ၶိုင်ပွင်ပၼ်ပီႈၼွင်ႉတႆးႁဝ်းၶႃႈၼၼ်ႉ မိူဝ်ႈၼင်ႇမိူဝ်ႈၼႆႉ ဢမ်ႇပႆႇလီဢဝ်တႆႈ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉပဵၼ်သွၵ်ႉၵျႃႇ ဝၼ်းသုၵ်း တီႈ 26 လိူၼ်ၵမ်မႂ်ႇၶိုၼ်ႈ 7 ၶမ်ႈ ပဵၼ်ဝၼ်းၽိတ်ႉသေတႃႉၼႆ ပဵၼ်ဝၼ်းၽိတ်ႉသေတႃႉၼႆၵေႃႈ ၵွပ်ႈပိူဝ်ႈဝႃႈ ပဵၼ်ဝၼ်းပႅတ်ႈ ပီႈၼွင်ႉႁဝ်းၶႃႈ တၢင်းတီႈဢမ်ႇလီတူၵ်းသႂ်ႇတီႈၼွၼ်းပႃး ဢမ်ႇလီတေၸႃႉဝၢႆႇႁူဝ်တီႈၼွၼ်း ၶၢႆႉတီႈၼွၼ်း တီႈယူႇတီႈၵိၼ်တီႈသဝ်း ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိတ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်းၶႃႈ။ မၼ်းမူၺ်ႉလွင်ႈၸဝ်ႈမိူင်း ၽူႈမီးဢႃႇၼႃႇ ပူႇၵႄႇပူႇၵၢင်ႉ ဢုၵ်ႉၵထ ႁူဝ်ပဝ်ႈ ႁူဝ်ပူဝ်ႇ ၽူႈဢၼ်ႁူဝ်ထူဝ်းတၢင်း ဢမ်ႇလီတေၸႃႉဢၢပ်ႈဢႃႇၼႃႇ လႅၵ်ႈလၢႆႈဢႃႇၼႃႇ ဢမ်ႇလီႁဵတ်းၶႃႈ တေပႃးဢႃႇၼႃႇၵၢၼ်ဢုပ်ႉပိူင်ႇယုပ်ႈယွမ်းၼေႃႈ။ ၽီၵိၼ်ၵႂၢႆးဢေႃႈ ဢမ်ႇလီတေၸႃႉသိုဝ်ႉၵႂၢႆးမႃးလဵင်ႉ ၽၢၵ်ႇပိူၼ်ႈလဵင်ႉၵေႃႈ ဢမ်ႇပဵၼ်ပုၼ်ႈၽွၼ်းလီ တေလႆႈလူႉႁၢႆတၢႆပႅတ်ႈၵၼ်ၶႃႈ။ ပၢႆပေႃးမိူဝ်ႈၼႆႉ ပဵၼ်ဝၼ်းမႁႃႇသလေႃးၵ ဢမ်ႇလႆႈလူႉႁၢႆတၢႆပႅတ်ႈၵၼ်ၵေႃႈ တေၸပ်းယေႃးၵႃႇၼႃႇ တူၵ်းတၢင်းၶၢၼ်ၸႂ်ၼႂ်းပၢၼ်ၵူၼ်း ဢမ်ႇလီႁဵတ်းလႃးလႃးၶႃႈ။ မိူဝ်ႈၼႆႉ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႈ ဢမ်ႇမႅတ်ႈဢမ်ႇမၢၼ် ဢမ်ႇလီတေၸႃႉႁႅၵ်ႈ လူင်းၼႃႈၵၢၼ်မႂ်ႇပႃး ပဵၼ်ၼင်ႇၼႆၶႃႈ။ ပီႈၼွင်ႉႁဝ်းၶႃႈ မွင်ၵေႃႉလႃႈလီ ႁႅၵ်ႈၵႂႃႇတူၺ်းဢဝ်ၶႃႈ။ ၵျွၵ်ႉသႂ်ႇမုၵ်ႉၾႆး ပီႈၼွင်ႉႁဝ်းၶႃႈ တူၵ်းတၢင်းမႆႈ ပိူၼ်ႈဝႃႈ ၵၢၼ်တၢင်းၼႆႉမႃးလႄႈ ႁဝ်းၼိူဝ်ၼႆႉၼႆႉႁဵတ်း ၵျွၵ်ႉၵႂႃႇ ၵႂႃႇႁဵတ်းပၼ်ပိူၼ်ႈ ငိုၼ်းလႆႈႁေပျႃးၶႃႈ။ ဢဝ်ၵေႃႉလုၵ်ႈၵိၼ်ၸၢင်ႈ ၵႂႃႇတူၵ်းယၢပ်ႇတူၵ်းၵိၼ်း ပီႈလႄႈၼွင်ႉ ၼွင်ႉလႄႈပီႈ ပေႃးလႆႈၽိတ်းၵၼ် မေႃးမေးၵၼ် ဢမ်ႇၶႂ်ႈမၼ်းပဵၼ်ၶႃႈ။ ၸႃႉၸိူဝ်းၼႆႉ မၼ်းယူႇတီႈ ၽႂ်တေယုမ်ႇယမ် ၽႂ်တေၼပ်ႉယမ် ယုမ်ႇယမ် ၼပ်ႉယမ် ၵူဝ်းၵႂၢႆႇ ဝိၼ်ႇဝၢႆႇ ၶုၵ်းၶူၼ်ႉဝူၼ်ႉ ႁဵတ်းႁၢင်ႈသၢင်ႈပွင်လွင်ႈလႂ်ၵေႃႈ ဢမျၢတ်ႈၼမ်ႉတွၼ်းမၼ်း တေၸွမ်းမႃး ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉဝဵင်းၵဵင်းမႆႇၶႃႈ တႃႇတီႈတေၵႂႃႇၽိတ်ႈပၢင်းပူႇၸေႃႇ ပေႃးပဵၼ်တီႈၵၢၼ်တီႈၵျွင်း ပူႇၸေႃႇလႆႈ တီႈလဵဝ်ၵူၺ်းၶႃႈ ၶွင်တႄႉတႄႉၼေႃႈ။ တီႈၵျွင်းဝတ်ႉၽြႃးသိင် ယူႇတီႈၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပူႇၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၼႆႉဢေႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႄႈ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃးမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယွႆႈ တူၺ်းဢဝ်ၵေႃႉလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ဢမ်ႇပွင်ႇၸႅင်ႈလႅင်းလႂ် တွင်ႈထၢမ် ဢုပ်ႇဢူဝ်း လႅၵ်ႈလၢႆႈ တၢင်းႁူႉတၢင်းမေႃ တၢင်းႁူႉတၢင်းႁၼ် တေႃႇၵၼ်လႆႈ တီႈမၢႆၽူင်း ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇဢေႃႈ။ ပီႈၼွင်ႉတၢင်းႁၢင်လူင်ၶႃႈ ၵႂႃႇတီႈႁၢင်လူင် တီႈဝၢၼ်ႈသၼ်ပူႇလူၺ်း တီႈသႅင်ႇမႃးလႆးသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်း ၸမ်ၵၼ်တင်းသႅင်ႇ ၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်းတႆး ယဵပ်ႉၶူဝ်းတႆး တီႈမႃးလႆးသမုၼ်ၽႆး တီႈသႅင်ႇတီႈပိူၼ်ႈမီးၶူဝ်းလူႇၼၼ်ႉၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းလမ်းပုၼ်း ဝၢၼ်ႈထီႉ ဝၢၼ်ႈထႃး ဝၢၼ်ႈႁူင်ႇ ၵႂႃႇၼႂ်းဝဵင်းလမ်းပုၼ်း ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပူႇၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉသၼ်ပႃႇတွင်း မႄႈဝၢင်း ၵႂႃႇတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉၸွမ်တွင်း လွႆဢိၼ်းထၼူၼ်း ၵႂႃႇပူႇၸေႃႇတီႈမႂ်ႇၶႃႈဢေႃႈ တီႈသႅင်ႇလၢၼ်ႉသီတႃၽွၼ်း ၶွင်မႄႈတိမ် ယူႇတီႈၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ် ပူႇၸေႃႇလႆႈတီႈၼၼ်ႈဢေႃႈ။ ပီႈၼွင်ႉတၢင်းလွႆတဝ်ႇ တၢင်းႁွတ်ႈ ၵႂႃႇတီႈႁွတ်ႈၶႃႈဢေႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ယူႇတၢင်းမႄႈၸႅမ်ႇ မႄႈလႃႉၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်း ပူႇၸေႃႇၼႂ်းဝဵင်းမႄႈၸႅမ်ႇၶႃႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃးတူင်ႈဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႇလိၵ်ႈ ပူႇၸေႃႇလႆႈတီႈၼၼ်ႈတီႈလဵဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉဝဵင်းၶုၼ်ယူမ်းဢေႃႈ ယူႇယၢၼ်ၵႆ ၼႅတ်ႈၵူမ်ႈတၼ်းၶိုတ်းပိူၼ်ႈၶႃႈ ယူႇတီႈသႅင်ႇၵွင်ႉၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်း ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ ယူႇတီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႇၵေႃႇ ပူႇၸေႃႇတီႈသႅင်ႇတီႈပိူၼ်ႈမႄး သွမ်ႈၽူင်းမိုဝ်းထိုဝ်ၼၼ်ႉၶႃႈ ပူႇၸေႃႇတီႈၼၼ်ႈ ၸိူဝ်းၸႃႉယူႇယၢၼ်ၵႆ ၼႅတ်ႈႁၢင်ႈႁႅၼ်း ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃ ႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်းၶႃႈ ပူႇၸေႃႇတီႈၼၼ်ႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ ယူႇတီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵႄႈၵႃႈ မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပူႇၸေႃႇၵူဝ်းၵႂၢႆႇလႆႈ တီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပၢႆပေႃးၸိူဝ်းၸႃႉ ၼွင်တႃႉမႄႈၸႂ်ၸွမ်းၼႃႇ ၸိူဝ်းၸႃႉ ၵိူတ်ႇပီမႃႉၶၢမ်ႇ ဝၼ်းမႃႉၶၢမ်ႇ ၽူႈမီးၼၢမ်ႇၵၢမ်ႇ ၵဵဝ်ႇၸတႃႇ ဝူတ်ႈၵၢမ်ႇဢူၼ်ပိူဝ်ႉ ၼႂ်းပီၵေႃးၸႃႇ 1387 ၶု ပီငူးဢွၼ်ႇ ၼႂ်းပီသႃႇသၼႃႇ 2568 ဝႃႇၼႆႉ ၽွင်းယၢမ်းတႃႇတီႈတေတႄႇပႅတ်ႈ ၼႂ်းဝၼ်းလႅၵ်ႈလၢႆႈ ပီသႃႇသၼႃႇၼႆႉၵေႃႈ ယႃႇပေလႆႈၵၢတ်ႈလႆႈၵျႃႉၶႃႈ။ ၵူၺ်းၼႃႇဝႃႈ ၵၢၼ်လႅၵ်ႈလၢႆႈ ပီပိုင်ႈပီဢိင်ၼႆႉ တေၵႂႃႇလႅၵ်ႈလၢႆႈ ဢမ်ႇလႅၵ်ႈလၢႆႈၸွမ်းပီသႃႇသၼႃႇ တေၵႂႃႇလႅၵ်ႈလၢႆႈၸွမ်းသၢင်းၵျၢၼ်ႇ ပီႈၼွင်ႉႁဝ်းၶႃႈၼေႃႈ။ ဝၢႆးသၢင်းၵျၢၼ်ႇတူၵ်း သၢင်းၵျၢၼ်ႇၶိုၼ်ႈပုၼ်ႉၼႃႇ ပီပိုင်ႈပီဢိင် ၸင်ႇၵွႆႈလႅၵ်ႈလၢႆႈ။ ပေႃးၸိူင်ႉၼင်ႇၼၼ် ပီပိုင်ႈပီဢိင် တီႈဢမ်ႇပႆႇသုတ်းပႆႇသဵင်ႈ ၵေႃႉၵိူတ်ႇပီမူ ဢမ်ႇၼၼ် ႁွင်ႉဝႃႈပီၸၢင်ႉ ၵေႃႉၵိူတ်ႇပီငူးဢွၼ်ႇ ၵေႃႉၵိူတ်ႇပီလိင်း ၵေႃႉၵိူတ်ႇပီသိူဝ် လုၵ်ႈဝၼ်းၵျႃႇသပတေး ဝၼ်းၽတ်း ဢၢင်ႇၵႃႇလႄႈ ၸၼေႇသတိ လွင်ႈၽေးၶိူင်ႈၸၢၵ်ႈ ၸႃႉၸိူဝ်းၼႆႉ ဝၼ်းပွၵ်ႈတႃႁူး ဝၼ်းပုတ်ႉ တီႈ 31 ၼႆႉ လိူၼ်ၵမ်မႂ်ႇ 12 ၶမ်ႈၼႆႉ ဝၼ်းလႅၵ်ႈလၢႆႈ ပီပုတ်ႉထသႃႇသၼႃႇ ယႃႇပေလႆႈၵၢတ်ႇလႆႈၵျႃႇ တႃႇတီႈတေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် လွႆၵျူဝ်ႇဢိူၼ်ႇၵျူဝ်ႇပိူဝ်ႉပႅတ်ႈၵၼ်ၶႃႈ။ ၵူၺ်းၼႃႇဝႃႈ ပေႃးယဵပ်ႇယၢင်ႈၶဝ်ႈၵႂႃႇၼႂ်းပီသႃႇသၼႃႇ 2569 ဝႃႇၼႆၵေႃႈ ၸိူဝ်းၸႃႉ ၵိူတ်ႇပီၼူၶႃႈ ပီမႃႉၶႃႈ ပီပၢင်တၢႆးၶႃႈ ပီၵႆႇၶႃႈ ၵူၼ်းတၼင်းၼူၺ်ႇဝၼ်းတိတ်ႉၶႃႈ ၸႃႉၸိူဝ်းၼႆႉ မီးတၢင်းၽၢင်ႉသတိ ၸမ်ၶဝ်ႈမႃးလွႆးလွႆး ငွႆးၶဝ်ႈမႃးၵူႈလိူၼ်ၵူႈဝူင်ႈၵူႈဝၼ်း ယဝ်ႉၵေႃႈ ၵူၼ်းပွၵ်ႈတႃႁူးၵၢင်ဝၼ်းလႄႈ သွၵ်ႈၵျႃႇ ၸႃႉၸိူဝ်းၼႆႉ ယႃႇပေလိုမ်းၶႃႈ ၵႅတ်ႇၶႄႁႄႉၵင်ႈဝႆႉဢွၼ်တၢင်း တေပဵၼ်ပုၼ်ႈၽွၼ်းလီၶႃႈ တူဝ်ႁဝ်းၼႄႇ လုၵ်ႈႁဝ်းၼႄႇ ၵေႃႉႁၵ်ႉၵေႃႉတမ်းၸႂ်ႁဝ်းၼႄႇ ၵူၼ်းတီႈႁႃလဵင်ႉႁဝ်းၼႄႇ ၸႃႉၸိူဝ်းၼႆႉ ၼင်ႇႁိုဝ်ႁဝ်းတေလႆႈယူႇလူၺ်ႈၵၼ် တေႃႇၸူဝ်ႈတေႃႇပၢၼ် ၼႂ်းၶူင်းၵၢင် တေလႆႈယူႇၸွမ်းၵၼ် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်ၽွင်းယၢမ်း ပီမႃႉၶၢမ်ႇ ဝၼ်းမႃႉၶၢမ်ႇ ၼၢမ်ႇၵၢမ်ႇဢူၼ်ပိူဝ်ႉ ႁႂ်ႈလႆႈလူလွမ်လုမ်းလႃးၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈလိမ်းမႄႈတႅင် ပေႃႈၸေးလေး တၢင်းတိမ်ႇလီမၼ်းတူၵ်းၼႃႈၽၢႆႇမိူင်းတၢင်းလႂ် တေၶႂၢၵ်ႈတၢင်းမၢၵ်ႈမီးတၢင်းလႂ် လုၵ်ႈဢွၼ်ႇတေလူင်းယူႇႁိူၼ်းမႂ်ႇထႅင်ႈ တေလူင်းလႆႈၼႃႈၽၢႆႇတၢင်းလႂ် ၸွမ်းထွမ်ႇၸွမ်းယိၼ်းၵူႈမိူဝ်ႈၵူႈဝၼ်း တေသပ်းလႅင်းၼႄပၼ်ၶႃႈ။ မွင်ၵေႃႉလႃႈလီလူင်းႁိူၼ်းၵႂႃႇ မီးၶႃႈ ဢဝ်ၸိုဝ်ႈသဵင် ၼႃႇမပေႃႈမႄႈ ၵႂႃႇလူႉၵႂႃႇသုမ်းသဵင်ႈ ၶိုၼ်းမႃးၶၢႆဢုၵ်ႉၸႃႇပိၵ်ႉၸေး ပေႃႈမႄႈၵိၼ်ႁႅမ်ပေႃႈႁႅမ်မႄႈ ပႃးၵၼ်ဢဝ်မၢပ်ႇမႂ် ၶိုၼ်ႈလုမ်း ၶိုၼ်ႈႁိူၼ်းပူႇၵႄႇပူႇၵၢင်ႉ ၼၼ်ႉၵွပ်ႈပိူဝ်ႈဝႃႈ လူင်းႁိူၼ်းၼႆႉ ၼႂ်းဝဵင်းႁိူၼ်း လုၵ်ႈတေလူင်းၼႃႈၽၢႆႇတၢင်းလႂ်လီ ပီၼၼ်ႉလီလူင်းၽၢႆႇလႂ် ပီၼၼ်ႉလီလူင်းၽၢႆႇလႂ် မၼ်းမီးပၵ်းပိူင် မၼ်းမီးယိူင်းမၢႆ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉမႄႈလိမ်းမႄႈတႅင်ၶႃႈ ပုၵ်ႈၸေႃႇလႆႈတီႈမႄႈတႅင်ၶႃႈၼႃႈ တီႈသႅင်ႇၵႅတ်ႇၶူၼ်ႁူဝ် ထႃၶူၼ်ႁူဝ် သႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်ႇၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႈၸေႃႇတီႈၼၼ်ႈၶႃႈ။ ယဝ်ႉၵေႃႈ ပီႈၼွင်ႉႁဝ်းၶႃႈ တၢင်းမိူင်းငၢႆးၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ၵႂၢင်ႈယႂ်ႇတၢၼ်ႇလႂ် မီးႁႂ်ႈပုၵ်ႈၸေႃႇၵူဝ်းၵႆႇတီႈလဵဝ်ၵူၺ်းၶႃႈ။ တီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ၶွင်ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပုၵ်ႈၸေႃႇလႆႈတီႈၼၼ်ႈတီႈလဵဝ်ၶႃႈ။ မိူဝ်ႈၽုၵ်ႈႁဵတ်းဢီႈသင်လီဢေႃႈ ဢမ်ႇလီႁဵတ်းဢီႈသင်ၶႃႈ ၵမ်းတေမႃးသိုပ်ႇၽတ်းႁေႃး သပ်းလႅင်းၼႄပၼ်ၶႃႈ။ ထွမ်ႇယိၼ်းၸွမ်းၵၼ်ၶႃႈ။ ပေႃႈလဵင်ႉမႄႈလဵင်ႉ ပိူၼ်ႈလႆႈလီၵၼ်ၼင်ႇႁိုဝ် ပိူၼ်ႈတေမႃးၵျိူဝ်းၸႃးတႃႇဝုၼ်ႇပုၼ်ႈၽွၼ်း ပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ်ပီႈၼွင်ႉဢမျႃး ၽူႈထွမ်ႇယိၼ်းဝႃႈ ပိူၼ်ႈယုမ်ႇယမ်တႄႉ ပိူၼ်ႈၼပ်ႉယမ်တႄႉ လႄႈလႂ်ပၢတ်ႈလႂ် ပိူၼ်ႈလႆႈၵူဝ်းၵႆႇတႆႈ ၵူမ်ႈၵွမ်ႈၼွမ်းဝႆႈ လႆႈႁူပ်ႉထူပ်းၺႃးတၢင်းၵျိူဝ်းၸႃးၵေႃႈ ဢွင်ႇပွင်ႇဝႃႈ လႆႈၸႂ်ႉၸၢမ်းႁပ်ႉၶၢမ်ႇၽွၼ်းလီၸွမ်းၵၼ် ၸႃႇၵၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈပေႃႈ။ ဝႃႈႁိုဝ်လႃႇလူး။ ၶႃႈႁဝ်းၶႂ်ႈၵႂႃႇသိုဝ်ႉၶမ်းၼႆ တေသိုဝ်ႉဝၼ်းလႂ်လႆႈၶႃႈၼၼ်ႉ။ လဵင်ႉၵိူတ်ႇဝၼ်းသင်လႃႇလူး။ ပဵၼ်ၵူၼ်းဝၼ်းပုတ်ႉဢေႃႈ။ ပွၵ်ႈတေႃႇႁူးဝၼ်းပုတ်ႉ သိုဝ်ႉဝၼ်းၸၼေႇ ဝၼ်းသဝ် တီႈ 27 ၼႆႉ ၶႅမ်ႉၼႃႇလုၵ်ႈဢိူၺ်း။ ဝၼ်းၸၼေႇ ဝၼ်းသဝ် 27 ၶႃႈၼေႃႈ။ ဢေႃႈၶႃႈ ယူႇတၢင်းလႂ်လႃႇလုၵ်ႈ။ ႁၢင်လူင်ၶႃႈ။ ႁၢင်လူင်ၼႆႉ ၵႂႃႇပုၵ်ႈၸေႃႇတဵၼ်းတီႈလႂ်ၼႆႉ။ ဝဵင်းၵုမ်ၵၢမ်ၶႃႈဢေႃႈ။ ဝဵင်းၵုမ်ၵၢမ်ၼႆႉၼေႃႈ ၸႂ်ႈတီႈမိူင်းလႂ်လႃႇလုၵ်ႈ။ ဢၼ်တၢင်းႁေႃၶၢႆး ႁၢင်ႈငၢႆး တၢင်းမိူင်းၵိုင်ၼႆႉၶႃႈ။ ဢေႃႈ ပီႈၼွင်ႉမိူင်းၵိုင်ၼေႃႈ ယၢၼ်မႃးႁိုင်ယဝ်ႉၼေႃႈ။ ၶႃႈ ယၢၼ်မႃး 16 ပီယဝ်ႉၶႃႈ။ လူဝ်ႇလူဝ်ႇ ပဵၼ်သထေး ၶိင်းသထေး ၼၢႆးသထေး တင်းၽူဝ်တင်းမေး မီးပီႈၸေးၼမ်လိူင်ႇ ၶိုၼ်းၵႂႃႇၼႃႈၵိၼ် ဢမ်ႇသဵင်ႈလူႇ ဢမ်ႇသဵင်ႈၼုင်ႈ ဢမ်ႇသဵင်ႈၼႃႈလူး။ ၶႃႈ ဢၼ်လိူၼ်ၼႆႉပဵၼ်လိူၼ်လၢတ်ႈတၢမ်ႇၼႆ ၸွင်ႇတေသိုဝ်ႉလႆႈပႃးပူင်းၶႃႈၼႃႇ။ သိုဝ်ႉလႆႈ ယႃႇပေသိုဝ်ႉၺႃးဝၼ်းပွၵ်ႈတေႃႇႁူးလႄႈ သွၵ်ႈယႃႇၵူၺ်းၼႃႇလုၵ်ႈၼႃႇ။ ဢေႃႈ။ သိုဝ်ႉလႆႈ သိုဝ်ႉလႆႈၼေႃႈ။ လုၵ်ႈပဵၼ်ၵူၼ်းပွၵ်ႈတေႃႇႁူးၼေႃႈ။ ဢေႃႈၶႃႈ ပဵၼ်ၵူၼ်းပွၵ်ႈတေႃႇႁူးတင်းသၢမ်ၵေႃႉၶႃႈ ဝၼ်းပုတ်ႉၵၢင်ၶိုၼ်းၼေႃႈ။ ယႃႇပေၸႂ်ႉသီၶဵဝ် သီပိူင်မၢၵ်ႇၸွၵ်း သီၶမ်း ယႃႇပေၸႂ်ႉၼေႃႈ။ ဢေႃႈၶႃႈ။ ၸႃႉၸိူဝ်းၼႆႉ ၶူဝ်းလဵင်း ၶူဝ်းၼုင်ႈ ၶူဝ်းဝႆႉႁဝ်း ၽူင်းႁဝ်းၸိူဝ်းၼႆႉ ယႃႇပေၸႂ်ႉ လူတ်ႉလႃးၵႃးၶီႇၸိူဝ်းၼႆႉၼေႃႈ။ ဢေႃႈၶႃႈ။ တႆႈတဵၼ်းမႃးႁိုင်ယဝ်ႉၼႄႇလုၵ်ႈ တဵၼ်းၼၢင်းၽိူၵ်ႇဢၢင်ႇၶၢဝ်။ တႆႈမႃးလႆႈ 8 ပီယဝ်ႉၶႃႈ။ လီၼေႃႈ ၽွၼ်းလီမၼ်းပဵၼ်ၼင်ႇႁိုဝ်လႃႇလုၵ်ႈ။ လီၼႃႇၶႃႈပေႃႈ။ မိူဝ်ႈပႆႇတႆႈတႄႉ ၺႃးၽူဝ်ၸၢင်ႈပေႃႉၸၢင်ႈႁႅမ် လႄႈၵေႃႈ မီးသင် လႆႈပုၵ်ႈၸေႃႇတႆႈတဵၼ်း ပေႃႈႁဝ်းမႃး လီၶိုၼ်ႈၵူႈမဵဝ်း ၵႃးၵေႃႈမီးသွင်လမ်းယဝ်ႉၶႃႈ။ လူဝ်ႇ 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 ၸူမ်းၸွမ်းၼႃႇလုၵ်ႈၼႃႇၼေႃႈ။ ဢေႃႈၶႃႈ။ ႁၵ်ႉၵၼ်ပႅင်းၵၼ် မဵတ်ႉတႃႇယူႇလူၺ်ႈၵၼ် ၶိုင်ပွင်ၼႃႈႁိူၼ်းလုၵ်ႈလၢင်းၵေႃႈ လႆႈႁဵၼ်းလိၵ်ႈႁဵၼ်းလၢႆးၵၼ်ၼႃႇလုၵ်ႈ။ ဢေႃႈၶႃႈ။ ယိၼ်းလီၼႃႇလုၵ်ႈ ၸူမ်းၸွမ်း မႂ်ႇသုင်လုၵ်ႈ။ မႂ်ႇသုင်ၶႃႈပေႃႈ။ သုင်ၶႃႈ။ မႂ်ႇသုင်ၶႃႈ။ ဢေႃႈၶႃႈ။ ၶႃႈပေႃႈ ၶႃႈၶႂ်ႈထၢမ်တူၺ်း ၶႃႈတေၽူၼ်ႉသၢၼ်လမ်းယႆးၼႆႉ မိူဝ်ႈလႂ်တေလီၶႃႈဝႃႈၼႆၼႆႉ။ ပေႃႈလဵင်ႉၵိူတ်ႇဝၼ်းႁင်ၼၼ်ႉ။ ဝၼ်းၵိူတ်ႇတႄႉတႄႉလႄႈၶႃႈ ၵေႃႈပႆႇႁူႉလီလီၶႃႈၶႃႈၼႃႇ။ ပႆႇႁူႉလီလီၼႆၼေႃႈ။ ဢေႃႈ။ ဝၼ်းတီႈ 27 ၵေႃႈၶႅမ်ႉၶႃႈဢေႃႈၼေႃႈ။ ဢေႃႈ ဝၼ်းထီႉ 27 ၼေႃႈ။ ဝၼ်းထီႉ 27 ဝၼ်း ဝၼ်းၸၼေႇၼၼ်ႉၼႃႇ။ ဢေႃႈ။ ပုၼ်ႉၼွၵ်ႈၸၢၵ်ႇဝၼ်းထီႉ 27 လူးပေႃႈ။ 29 လုၵ်ႈ။ ဢေႃႈ 29 ၼေႃႈ။ 29 လႆႈလီၼေႃႈ။ ဢေႃႈ ႁဵတ်းတၢင်းလႂ်လႃႇ။ ႁဵတ်းတၢင်းမႄႈၶႃႇၼႆႉႁႃႉၼႆႉ။ ဢေႃႈ တၢင်းမႄႈၶႃႇၼေႃႈ။ မီးလၢႆသူၼ်လႃႇ။ ဢေႃႈ သူၼ်လဵဝ်ၼႆႉၵေႃႈ လၢႆသူၼ်။ သူၼ်လဵဝ်ႁႃႉ ႁႃႉၵႂႃႇၸဝ်ႈ ႁႂ်ႈၵေႃႈႁဵတ်းၶွင်ပိူၼ်ႈတီႈၼႆႈႁႃႉၼႆႉ။ ၶႅမ်ႉၶႅမ်ႉ ၶတ်းၸႂ်ၵျူဝ်းၸႃးလႃႇၼႃႇ။ ဢေႃႈ ဢေႃႈ ဢေႃႈ။ မႃးထၢမ်လွင်ႈလူင်းဢလၢင်းၼေႃႈ။ ၼၼ်ႉ ႁဝ်းၶႃႈတေၶိုၼ်ႈယႂ်ႇတူဝ်းတွၼ်းၵႂႃႇၼႃႈၼႃႈ ၵႂႃႇပူႇၸေႃႇတဵၼ်းတီႈလႂ်လႃႇ ပီႈၼွင်ႉမႄႈၶႃႇ။ တီႈၼမ်ႉမေႃႇသၢဝ်းဝႃးဢေႃႈ။ တီႈၼမ်ႉမေႃႇသၢဝ်းဝႃးၼေႃႈ။ ၶႃႈ ၶႂ်ႈထၢမ်တူၺ်းပေႃႈထိုင်မဵဝ်းငႆႈဝႃႈ။ မႃး မႃး လႆႈ မႃး လွင်ႈ ဢၼ် ၸိုဝ်ႈႁိူၼ်းၼႆႉ မၢႆၵျေႃႇ ၸိုဝ်ႈၵျွင်းၶႃႈၼၼ်ႉ တေႃႇပၼ်ႇၼၼ်ႇတႃႉၼႆႉ ယိင်ႈပဵၼ်ဝၼ်းယၢင်ႇၶႃႈၼၼ်ႉ။ တေႃႇပၼ်ႇၼၼ်ႇတႃႉ ၸိုဝ်ႈၵျွင်းဝႃႈ ၸိုဝ်ႈၵျေႃႇၼေႃႈ တူဝ်ၵႃႉၼေႃႈ။ ဢေႃႈ ဢေႃႈ ၸိုဝ်ႈႁိူၼ်းၼႆႉဝႃႈ ၵျေႃႇၼႆ။ ၵေႃႈဝႃႈယူႇၵျွင်းၼၼ်ႇတေႃႇ။ ဢေႃႈ ၼၼ်ႇတေႃႇပၼ်ႇၼၼ်ႇတႃႉ။ ဢလူဝ်း လူဝ်း လူဝ်း ၸိုဝ်ႈယၢဝ်းလီယၢဝ်းၶႃႈၼေႃႈ။ ၵူၼ်းတၼင်းၼူၺ်ႇလုၵ်ႈ တၼင်းၼူၺ်ႇဝၼ်းတိတ်ႉၼေႃႈ။ ဢေႃႈ။ တၼင်းၼူၺ်ႇဝၼ်းတိတ်ႉၼႃႇ။ ဢေႃႈ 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 ဢေႃႈ။ ၸၢတ်ႈတီႈမိူင်းလႂ်လႃႇလုၵ်ႈ။ မိူင်းပၼ်ႇၼေႃႈ။ ပီႈၼွင်ႉမိူင်းပၼ်ႇ ဝၢၼ်ႈလႂ်လႃႇ။ ဝၢၼ်ႈႁူဝ်ၽၢႆ။ ႁူဝ်ၽၢႆ ၸမ်ၵၼ်တင်းႁူၺ်ႈၸွႆးၼေႃႈ။ ဢေႃႈ ၸႂ်ႈ ၸႂ်ႈ ဢေႃႈ။ ၼၼ်ႉၼႃႇ ပေႃးႁူၺ်ႈၸွႆးၼႆႉ ပိူၼ်ႈၶႅၼ်ႇၼႃႇၼႃႇ မေႃ ၶူးမေႃ ၶူးမေႃႁူၺ်ႈၸွႆးႁဝ်းၼႃႇ ၸၢႆးမူးၼႃႇ။ ဢေႃႈ ဢေႃႈ ၸႂ်ႈ ဢေႃႈ ၸႂ်ႈ ဢေႃႈ။ ၼၼ်ႉၼႃႇ ယိၼ်းလီၸူမ်းၸွမ်းၼႃႇ ႁဵတ်းတေႃႇၵေႃႈမႃးၼႃႈၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်းတွၼ်းၼႃႈလုၵ်ႈ။ ၶႃႈ ၶႃႈ ၸူမ်းယဝ်ႉၶႃႈ။ ယိၼ်းလီၶႃႈ ၶႃႈ ၶႃႈ။ ဝေႇမုၼ်ႇမဵဝ်းၼဵၼ်း ၽုၺ်ႇလူၺ်ႈမျႃးၸႃႇ ၸဵၼ်ႇၼႃႇတူႇၵူဝ်ႇဢၼႃႇ ၶျီႇၸဵင်ႇၶႃႈ ယႃႇယႃႇႁႃႇလႃႇပႃႇၼီႇတလူႇပႃႇ တေလီပျေႃႇတွႃႇ ဢူႈသူႇတႃႇ ၵူဝ်ႇဢၼႃႇမႃႇ သဵင်ႈမႄႈၼႄႇပႃႇလႃႇ ယိင်ႈၶူင်ႇတၢင်ႇၵလီႇၸႃႇၼီႇတလူႇပႃႇ ယိင်ႈၶုၼ်မႃးၵူႈထုၺ်ပႆၵႃႈထႃႈ လီၸူးတၢၼ်ႇတီႈယွတ်ႈတူၺ်းလူၵ်ႈသႃႇ မွင်မွင်မီးတၵႃႇ သူႇပႃႇၼႄႇလႃႇ ၵူဝ်ႇဢၼႃႇမႃႇ သဵင်ႈမႄႈၼႄႇပႃႇလႃႇ ၼွင်ႉယႃႇတူႇမႄႈမွင်လုၵ်ႈဝႃႈမလႃႇ သိုပ်ႇမႃး ဢၵူႈပဵၼ်တူၺ်း တူၺ်းလႆႈမႃးၼႃႇ ဢူဝ်ႈယေႇ သိုပ်ႇမျႃး ၵမ်ႇပဵၼ်မႃးတူၺ်းဝႃႈလႃႇ ၶျီႇယေႇ ၵူႈဢၼႃႇ ဢမဵၼ်ႇၼႄႇပႃႇလႃႇ။ မိူဝ်ႈဢၼ်ပီႈၸၢႆးႁဝ်းတေၶိုၼ်ႈမႃး သင်ထုၵ်ႇၼွင်ႉၼၢင်းမွင်းယူႇလႄႈ ၶိင်ႇႁႅင်းပီႈၸၢႆးႁဝ်းတေၵွတ်ႇမႃး မွၼ်းမွၼ်းၼွင်ႉၼၢင်း ႁႂ်ႈငိၼ်းယဝ်ႉ ႁႂ်ႈမၼ်းပဵၼ်ပွၵ်ႈသုတ်းသေပိူၼ်ႈယဝ်ႉ။ မိူဝ်ႈဢၼ်ပီႈၸၢႆးႁဝ်းတေၶိုၼ်ႈမႃး သင်ထုၵ်ႇၼွင်ႉၼၢင်းမွင်းယူႇလႄႈ ၶိင်ႇႁႅင်းပီႈၸၢႆးႁဝ်းတေႁွတ်ႈမႃး တၢင်းၸူမ်းတၢင်းသိူဝ်း ယႃႇႁႂ်ႈမၼ်းႁၢႆ ႁႂ်ႈတၢင်းႁဵၼ်းပီႈၸၢႆးႁူမ်ႈၼွင်ႉၼၢင်း ၸွင်ႇၸၢႆးဢမ်ႇႁၵ်ႉၼၢင်းလႄႈ ပၢႆႈၵႂႃႇမိူင်းၵႆ။ ၸူမ်းၸွမ်း ၵူမ်ႈၵွမ်ႈ ၼွမ်းဝႆႈ ၶွပ်ႈၶုၼ်း မုၼ်တၢင်းၵေးၸူး ယႂ်ႇယႂ်ႇၼမ်ၼမ် တေႃႇၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃးႁဝ်းၶႃႈ။ ၸိူဝ်းၸႃႉယူႇယၢၼ်ၵႆ ၼႅတ်ႈႁၢင်ႈႁႅၼ်းၶႃႈ ပိူၼ်ႈတေပုၵ်ႉၸေႃႇၵူဝ်းၵႆႇတႆႈၵၼ်တင်းၼမ်ၶႃႈ။ ပီႈၼွင်ႉၵူၼ်းထႆး ပီႈၼွင်ႉၵူၼ်းထႆး ၵူၼ်းယူၼ်း ၶႄႇ ၶၢင် ယၢင်း တႆး ပလွင် ပဢူဝ်း တွင်ႇသူႇၵေႃႈယဝ်ႉ ပီႈၼွင်ႉတႆးႁဝ်း ၵူႈတီႈၵူႈတၢင်းၼေႃႈ တႆးၽိူၵ်ႇ တႆးလမ် တႆးလႅင်ၶႃႈ ပိူၼ်ႈတေၵူဝ်းၵႆႇတႆႈၵၼ်တင်းၼမ်။ တႆးလိုဝ်ႉ တႆးၶိုၼ် တႆးယူၼ်း တႆးယွင် ပိူၼ်ႈၵေႃႈတေတႆႈၵၼ်တင်းၼမ်ၶႃႈ။ မိူၼ်ၼင်ႇပီႈၼွင်ႉၶျႆးပၵၢၼ် မိူင်းၽၢင်ၶႃႈ ၼႅတ်ႈၶႃႈ ၽႂ်းၶႃႈ ယူႇယၢၼ်ၵႆ မီးႁႂ်ႈပုၵ်ႉၸေႃႇၵူဝ်းၵႆႇတီႈလဵဝ်ဢေႃႈ။ ယူႇတီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉ ယူႇတီႈတၢင်းမႄႈဢၢႆး ပီႈၼွင်ႉတၢင်းမႄႈဢၢႆးၶႃႈ ပီႈၼွင်ႉႁဝ်းၶႃႈၼေႃႈ ၵႂႃႇတီႈၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင် ၶွင်ၼႃႈတပ်ႉၶႃႈ။ ပီႈၼွင်ႉတၢင်းဢိူင်ႇတႃႈတွၼ်း ပုၵ်ႉၸေႃႇလႆႈသွင်တီႈၶႃႈ။ ၼင်ႇပၢတ်ႈၼိုင်ႈၵေႃႈ ၵႂႃႇပုၵ်ႉၸေႃႇတီႈႁိူၼ်းမႄႈထဝ်ႈၼႃး ၵူၺ်းၼႃႇ မႄႈထဝ်ႈၼႃး လႆႈလပ်းတႃလိုမ်းမိူင်းၵႂႃႇပႅတ်ႈယဝ်ႉ။ ၽူႈတီႈပဵၼ်လုၵ်ႈ ၸိုဝ်ႈဝႃႈ ၶူးၽၼ်း ပီႈၼွင်ႉႁဝ်းၶႃႈၼေႃႈ တီႈပိူၼ်ႈပဵၼ်မေႃသွၼ်လႄႈ ပိူၼ်ႈႁပ်ႉၶၢမ်ႇတုင်းသုင်းသွင်ႇဢဝ်ၶႃႈ တီႈႁူၺ်ႈမၢၵ်ႇၽိူင်း သွႆး 2 ၼၼ်ႉၶႃႈ။ ၵႂႃႇတီႈႁိူၼ်းမႄႈထဝ်ႈၼႃးၵဝ်ႇ တွင်ႈထၢမ်ႁႃႁိူၼ်းၶူးၽၼ်း ပုၵ်ႉၸေႃႇလႆႈတီႈၼၼ်ႈ။ ယဝ်ႉၵေႃႈ ပီႈၼွင်ႉတၢင်းတႃႈမၢၵ်ႇၵႅင်း ပီႈၼွင်ႉတၢင်းဝၢၼ်ႈမႂ်ႇမွၵ်ႇၸၢမ် ၵႂႃႇပုၵ်ႉၸေႃႇတီႈတႃႈမၢၵ်ႇၵႅင်း သွႆး 5 ပွၵ်ႉ 5 ၶႃႈ တီႈသႅင်ႇ တီႈပိူၼ်ႈႁဵတ်းၵေႃႈ ႁဵတ်းၶဝ်ႈၽၵ်းၼၼ်ႉၶႃႈ။ ပီႈၼွင်ႉႁဝ်းၶႃႈ ၸိုဝ်ႈဝႃႈ ၶူဝ်းပိုၼ်ႉမိူင်း ၶွင်ပီႈၸၢႆးထမ်းလူင် ပီႈၼၢင်းၶၼ်ၵႅဝ်ႈ ၵႂႃႇပုၵ်ႉၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းမိူင်းပၢဝ်ႉၶႃႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ တၢင်းပဵင်းလူင် လၵ်းတႅင်ႇ မိူင်းတေႃႉ မိူင်းထႃး ပၢင်ၵမ်ႉၵေႃႈ ပုၵ်ႉၸေႃႇလႆႈ ၼႂ်းဝဵင်းပဵင်းလူင်ဢေႃႈ တီႈသႅင်ႇၸိၼ်းၸႅင်ႇၸေႇ မိူဝ်ႈလဵဝ်ပိူၼ်ႈသုတ်ႉၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇထူဝ်ႇ ၽူးႁၢင်ႈဝၢၼ်ႈ ၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး ပုၵ်ႉၸေႃႇတီႈၼၼ်ႈဢေႃႈ။ မုင်ႈပွၵ်ႉ သၼ်ယွမ်သၢမ်ပူး သႅၼ်ႁႆး မႁႃႇထၢတ်ႈဢေႃႈ မိူဝ်းပုၵ်ႉၸေႃႇတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈ။ ၼႂ်းဝဵင်းဝဵင်းႁႅင် ပုၵ်ႉၸေႃႇတီႈသႅင်ႇၼွင်ႉၼၢင်းပေႇ သႅင်ႇဢဵင်ႇၽိမ်ႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး မိူဝ်ႈလဵဝ်ပိူၼ်ႈသုတ်ႉၶၢႆႉၵႂႃႇယူႇထႅင်ႈၽၢႆႇၼိုင်ႈၶွင်သဵၼ်ႈတၢင်း ၼႂ်းၽွင်းယၢမ်း 4-5 လိူၼ်ၼႆႉၼေႃႈ ၵႂၢမ်းၺႃးၵေႃႈ တွင်ႈထၢမ်တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆးလႆႈ ပီႈၼွင်ႉတၢင်းဝဵင်းႁႅင်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈ မႄႈပႃႈမႃးလီး ၸွင်ႇပိုတ်ႇၽုၺ်ႇသႅင်ႇဢေႃႈ။ ပီႈၼွင်ႉဝဵင်းလမ်းပၢင်း ပိုတ်ႇၽုၺ်ႇၶႃႈ ၵွပ်ႈပိူဝ်ႈပိူၼ်ႈတေၵႂႃႇၵျွင်းယဝ်ႉ တေဝႄႉပုၵ်ႉၸေႃႇမႃးဝႆႉ တႃႇတီႈတေၵူဝ်းၵႆႇတႆႈ ၼႂ်းၽွင်းယၢမ်းလႅၵ်ႈလၢႆႈပီသႃႇသၼႃႇ တႃႇဝုၼ်ႇပုၼ်ႈၽွၼ်း တေလႆႈၵႂႃႇတႆႈ ၼႂ်းဝၼ်းလိူၼ်ၵမ်မူၼ်း ၸၼေႇ ဝၼ်းသဝ် တီႈ 3 ပီႈၼွင်ႉႁဝ်းၶႃႈၼေႃႈ။ ဝဵင်းလမ်းပၢင်း ၵႂၢင်ႈယႂ်ႇတၢၼ်ႇလႂ် ပုၵ်ႉၸေႃႇၵူဝ်းၵႆႇလႆႈ တီႈလဵဝ်ၶႃႈ တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီ ၸုမ်းႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉၶႃႈ။ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပုင်ႇယၢင်ႇၶူၵ်ႉၼႆႉၶႃႈဢေႃႈ။ မိူင်းထႆးပွတ်းၵၢင်ဢေႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႉ ႁိမ်းၶူဝ်ၽရၢမ်း 5။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်ၼႆၵေႃႈ ၵႂႃႇတီႈသုၵ်းသဝတ်း 92 ပုၵ်ႉၸေႃႇလႆႈတီႈၼၼ်ႈၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းသွၵ်ႉၵျႃႇ ဝၼ်းသုၵ်းၼႆလႄႈ ၵူၼ်းဝၼ်းသွၵ်ႉၵျႃႇ ဝၼ်းသုၵ်း တႃႇတီႈတေသိုဝ်ႉလူတ်ႉလႃးၵႃးၶီႇသီ လူတ်ႉလႃးၵႃးၶီႇသီ ထူင်ပႅၵ်ႉ တိုၵ်းပႅၵ်ႉ တႃႇတီႈတေဝႆႉႁွမ်သိမ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးတေႁၢင်ႈၶိူင်ႈ ၼုင်ႈၶူဝ်းလဵင်း ၺႃးဝၼ်းသွၵ်ႉၵျႃႇ ၵူၼ်းဝၼ်းသွၵ်ႉၵျႃႇ ဝၼ်းသုၵ်း ပိူၼ်ႈလႄႉၵၼ်ငိူင်ႉဝႄႈ ဢမ်ႇလႄႉၵၼ်သုင်းသွင်ႇၸႂ်ႉ သီမူၼ်ႇထဝ်ႈ မူၼ်ႇၼုမ်ႇ သီၵမ်ထဝ်ႈ ၼင်ႇႁိုဝ်ဢၼ်ဢမ်းၼၢတ်ႈဝႃႇသၼႃႇ တေတူဝ်းတွၼ်းၵႂႃႇၼႃႈတႄႉ လႄႉၵၼ်သုင်းသွင်ႇၸႂ်ႉ သီၼမ်ႉထၢၼ်ႇၼမ်ႉသၵျႃး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တေၼမ်လိူင်ႇၸွမ်းမႃး ပိူၼ်ႈလႄႉၵၼ်သုင်းသွင်ႇၸႂ်ႉ သီလႅင် သီၶမ်း သီၶွင်ႇ သီသွမ်ႇထဝ်ႈသွမ်ႇၼုမ်ႇ မဵတ်ႉတႃႇတြႃး ယူႇလူၺ်ႈၵၼ်လႆႈလီဢေႃႈ လႄႉၵၼ်သုင်းသွင်ႇၸႂ်ႉ သီၶဵဝ် သီလိူင် သီလမ် ၵၢမ်ႇၸတႃႇဝႃႇသၼႃႇ ၵူၼ်းသွၵ်ႉၵျႃႇ ဝၼ်းသုၵ်းၶႃႈ။ ပီႈၼွင်ႉတၢင်းမိူင်းၵူဝ်း မိူင်းလဵၼ်း မိူင်းပူး မိူင်းပဵင်း ပီႈၼွင်ႉပုင်းထုၼ်ႇ ထႃႈၶီႈလဵၵ်း ပီႈၼွင်ႉမႄႈသၢႆဢေႃႈ ၼႅတ်ႈၶႃႈ ၽႂ်းၶႃႈၼေႃႈ ပိူၼ်ႈတေၵူဝ်းၵႆႇတႆႈၵၼ်တင်းၼမ် ၼႅတ်ႈႁၢင်ႈႁႅၼ်းဢွၼ်တၢင်း လႆႈလိုဝ်ႈလႆႈၵိုတ်း 2-3 ဝၼ်းၼႆႉၵေႃႈ တေဢဝ်ၼႆႉၵႂႃႇၵေႃႈ ၵူၼ်းၵေႃႈတေဢိပ်းတေၵိုၼ်းတိၵ်းတိၵ်း ၵွပ်ႈပိူဝ်ႈဝႃႈ ပိူၼ်ႈတေမႃးလႄႇတူၺ်း ၼမ်ႉလိမ်ႁိၼ်ၽႃ ဢယႃႇၸႃႇ မွၵ်ႇမၢႆးၼမ်ႉၼူၺ် တင်းမွၵ်ႇၼၢႆးၼမ်ႉမူၺ် ၶွင်ၶၢဝ်းၵတ်း ၶွင်မိူင်းထႆးပွတ်းႁွင်ႇ ပေႃးၸိူင်ႉၼင်ႇၼၼ်ၵေႃႈ ၼႅတ်ႈႁၢင်ႈႁႅၼ်းၶႃႈ။ ၵႂႃႇပုၵ်ႉၸေႃႇတၢင်းလၢၼ်ႇသွင် ပီႈၼွင်ႉမႄႈသၢႆၼေႃႈ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉသၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵင်ႈ တီႈၼႃႈၵၢတ်ႇသၼ်ၵွင်ၼႆႉၶႃႈဢေႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇဢေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်းလွႆ တီႈပိူၼ်ႈၶၢႆပုင်းၽႆးၼမ်ၼမ် တေဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ။ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈၶႃႈ။ မိူၼ်ၼင်ႇပီႈၼွင်ႉ ပႃႇၵေႃႇလမ် ပႃႇၵေႃႇတႆးယႂ်ႇၼေႃႈ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူဝ်းၵႆႇလႆႈတီႈလဵဝ်ၶႃႈ။ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်ႉၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႈသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် ပုၵ်ႈၸေႃႇတီႈၼၼ်ႈဢေႃႈ။ တၢင်းဝဵင်းၶျႆး ၵႂႃႇတီႈဝဵင်းၶျႆးၶႃႈ တီႈဝၢၼ်ႈတႆးတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင်ႉ ယဵပ်ႉၶူဝ်းလဵင်ႉ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ၼွၵ်ႈဝဵင်းၵဵင်းႁၢႆး တီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ဢေႃႈ တီႈပိူၼ်ႈၵႂႃႇလႄႇၼမ်ၼမ်ၼၼ်ႉၼေႃႈ ၵႂႃႇၺႃးၼႃႈသိမ်ႇပႆ ၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉၶျုမ်ႇၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႆႈပၼ်လုၵ်ႈလၢင်းလုၵ်ႈလၢၼ် ၺႃႇတိၵႃႇ တူဝ်ႁဝ်း တင်းၽူဝ်တင်းမေး တင်းၼႃႈႁိူၼ်းတႃယေး ၽွင်းယၢမ်းၵႄႈၵၢင် ပၢင်ပွႆးၵူၼ်းယိပ်းၵူၼ်းၵိုၼ်းၼႆႉ ဝၼ်းၸၼေႇ ဝၼ်းသဝ် တီႈ 27 တၼင်းလႃႇ ဝၼ်းၸၼ် တီႈ 29 တႆးပႅတ်ႇ ပုတ်ႉတႁူး ဝၼ်းပုတ်ႉ တီႈ 31 လိူၼ်ၵမ်မႂ်ႇၶိုၼ်ႈ 12 ၶမ်ႈ တႆးပႅတ်ႇ ၸုမ်ႇၽႂ်ၸုမ်ႇမၼ်း တႆးဢဝ် ဝၼ်းၵျႃႇသပတေး ဝၼ်းၽတ်း တီႈ 1 လိူၼ်ၵမ်မႂ်ႇၶိုၼ်ႈ 13 ၶမ်ႈ လႆႈလီၼႃႇၶႃႈ ပီႈၼွင်ႉႁဝ်းၶႃႈ။ လိူၼ်ၵမ်တေမူၼ်း ၸၼေႇ ဝၼ်းသဝ် တီႈ 3 ဢေႃႈ ပီႈၼွင်ႉႁဝ်းၶႃႈ တင်းမိူင်းတႆးလႄႈမိူင်းထႆး တႆးဝၼ်းလဵဝ်ၵၼ်ၶႃႈဢေႃႈ။ ၶႃႈလူးၶႃႈ။ ဢေႃႈ ၶႃႈလူး။ ဢေႃႈ ၼႃႇပေႃႈ သိုဝ်ႉလူတ်ႉၼႆႉ မၼ်းပဵၼ်သီၶၢဝ် ပဵၼ်လုၵ်ႈဝၼ်းတိတ်ႉၼႆ လႆႈယူႇၶႃႈႁႃႉ။ လႆႈ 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 လႆႈၶႃႈ။ တၼင်းၼူၺ်ႇ ဝၼ်းတိတ်ႉလႆႈ ယႃႇပေမီးသွင်ထဝ်ႈသွင်ၼုမ်ႇၵူၺ်းၼေႃႈ။ ယူႇတၢင်းလႂ်လႃႇ။ ယူႇၵဵင်းႁၢႆးၼႆႉဢေႃႈ။ ၵဵင်းႁၢႆးတၢင်းလႂ်လႃႇ။ ယူႇမႄႈၶဝ်ႈတူမ်ႈလူင်ၶႃႈ။ ဢေႃႈ မႄႈၶဝ်ႈတူမ်ႈလူင်။ သိုဝ်ႉလႆႈၶႃႈၼႃႇ။ ဢေႃႈၶႃႈ ၼႃႇ ပဵၼ်သီၶၢဝ် ပဵၼ်သီယၢင်ႇၵႂႃႇ သီယၢင်ႇၵႂႃႇ။ သီ ၶၢဝ်။ လႆႈ လႆႈ လႆႈၶႃႈ။ ဢေႃႈ သိုဝ်ႉၼေႃႈ ၶႃႈ ၵေႃႈပုၵ်ႈၸေႃႇတဵမ်။ ၼႃႇ ဝၼ်းႁဝ်းတႃႇဢွၵ်ႇၼႆႉ ဝၼ်းယၢင်ႇလီၶႃႈပေႃႈ။ မီးဝၼ်းတီႈ 27 လႄႈ 29 လႆႈလီၶႃႈ။ ဢေႃႈ 29 ၶႃႈၼေႃႈ။ 27 လႄႈ 29 လႆႈလီၼေႃႈ။ ဢေႃႈ 2 ဝၼ်း 27 ၵပ်း 29 ၼေႃႈ။ ဢေႃႈၶႃႈလူး။ ဢေႃႈ ၸူမ်းဢေႃႈၶႃႈ မႂ်ႇသုင်ၶႃႈ။ ဢေႃႈၶႃႈ။ မႂ်ႇသုင်ၶႃႈ။ ဝႃႈ ဢေႃႈၶႃႈလူး။ ဢေႃႈ ၸႂ်ႈၵေႃႈ မႅၼ်ႈ ပေႃႈၸႂ်ႈၵေႃႈၶႃႈ။ ၸႂ်ႈယဝ်ႉ ၸႂ်ႈယဝ်ႉၶႃႈ။ ထူဝ်းလုၵ်ႉတၢင်းလႂ်မႃးၶႃႈ။ ဢၼ်ၼႆႉၶႃႈ ထၢမ်ပေႃႈဝႃႈ မိူဝ်ႈၼႆႉ တွင်ႇၶႅမ်ႉၼႆဢေႃႈ။ တေႁႅင်းၶႃႈလႃႇ။ ဢေႃႈ လုၵ်ႈဢွၼ်ႇၶႂ်ႈလႆႈလူတ်ႉၼႆဝႃႈ မၼ်းပဵၼ်ၵူၼ်း ပဵၼ်ၼၢင်းမွၼ်းၼႆ လုၵ်ႈဝၼ်းၵျႃႇတေး။ လႆႈ လႆႈ ၵေႃႈ ၵူၼ်းၵျႃႇတေး ဝၼ်းၽတ်းသိုဝ်ႉလႆႈၼေႃႈ။ ပေႃးၵူၼ်းၵျႃႇတေးသိုဝ်ႉလႆႈၼႃႇ။ ႁႃး ႁႄႇလူဝ်ႇ။ ဝၼ်းၶႃႈၵေႃႈ။ သိုဝ်ႉလႆႈ သိုဝ်ႉလႆႈ။ ပေႃးဢမ်ႇတၼ်းမိူဝ်ႈၼႆႉၵေႃႈ 27 လႄႈ 29 ၼႃႇ။ ဢေႃႈ ပေႃးဢမ်ႇတၼ်းမိူဝ်ႈၼႆႉၵေႃႈ 27 လႄႈ 29 ၼႆၼေႃႈ။ ဢေႃႈ ဝႃႈတေၵႂႃႇဢဝ် 5 မူင်းၼႆဝႃႈၵေႃႈ။ လႆႈ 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 လႆႈၶႃႈဢေႃႈ။ ပေႃးၵူၼ်းၵျႃႇတေးၼေႃႈ။ ပဵၼ်ၵျႃႇတေးဢေႃႈ ပဵၼ်ၼၢင်းမွၼ်းၼႆ ၸႂ်ႈၵျႃႇတေးလႃႇပေႃႈ။ ၸႂ်ႈယဝ်ႉၶႃႈ ၸႂ်ႈယဝ်ႉၶႃႈဢေႃႈ။ မိူဝ်ႈၼႆႉပုၼ်ႉၼႃႇပေႃႈ။ လႆႈ လႆႈ 6 ၶမ်ႈ ၶီႇႁိူဝ်းၶမ်ႈၵႂႃႇၵႃႈလုၵ်ႈ။ ဢေႃႈ ၸူမ်းၼမ်ၼမ်ၶႃႈပေႃႈ။ ယူႇတၢင်းလႂ်လႃႇၼႆႉ။ ယူႇတၢင်းမီးလိမ်းဢေႃႈ။ လႆႈ ယိၼ်းလီၸူမ်းၸွမ်းၼႃႇ။ ဢေႃႈၶႃႈ ယိၼ်းလီၶႃႈ။ မႂ်ႇသုင်ၶႃႈ။ ဆုံစည်းဖို့ဆိုတာ ဒီအချိန် မမြင်ဘူးကွယ်။ လှည့်စားတတ်တဲ့ ကျမရဲ့ သားကောင်းဟာ ယုံစားခဲ့ရရင် ဒါမျိုး မဖြစ်သင့်ပါ။ ရင်နှစ်ဖွယ် ဝေးခဲ့ရသည်ကွာ။ ဟိုတုန်းက အကြောင်းကြောင့် မြင်ယောင်ကာ နေသေးတယ်။ တူတွဲခဲ့လို့ ပျော်မြူးကြကုန်ရဲ့။ ကိုယ်တို့ထဲကတော့ သူချစ်များတယ်။ ဒီစကားသံ မင်းမှတ်မိနဲ့ကွယ်။ ဝင်လူဆဲမိ အတူပါသွားလေပြီ။ ကြင်နာစရာတွေ သိမ်းပိုက်ခဲ့ကာ ကြုံတွေ့မဲ့နှုတ်တော့ သူမျိုးနဲ့ဝေချင် ရှင်သခင် ဒါကို ချီးမြှင့်ပေးပါ။ ႁၼ်မီးယဝ်ႉ တႃႇတေႁၼ်ၵၼ်ထႅင်ႈယၢမ်းလဵဝ် ၵွပ်ႈၼၢင်းမီးၸူႉ ႁၵ်ႉပႅင်းၵေႃႈမႂ်ႇယဝ်ႉ။ ႁၼ်ၼႂ်တႃ ၸၢႆးမႂ်းလိုမ်းယၢပ်ႇယဝ်ႉ။ ဢမ်ႇငိၼ်းယဝ်ႉ ၵႂၢမ်းဢွၼ်ႇသူ မေႃလၢတ်ႈႁၵ်ႉပႅင်းၼၼ်ႉ လွင်ႈတၢင်းႁၵ်ႉႁဝ်းသူၼႆႉ ၽႂ်ယႂ်ႇၼမ်။ ၶေႃႈၵႂၢမ်းၸိူဝ်းၼႆႉတႄႉ ဢမ်ႇမီးယဝ်ႉၵႃႈၶၼ် ၼွင်ႉယိင်းသၢဝ် ၵူၼ်းလဝ်ႈၸႂ်ဢွၼ်ႇၼမ်။ ပီႈမႂ်းတွင်း ႁၼ်ႁၼ်တႄႉဢမ်ႇၸိုဝ်ႈ ၵွပ်ႈဝႃႈဢၼ်လႆႈမီးဝႆႉၼႂ်းၸႂ် ႁႂ်ႈၼၢင်းၸွမ်းႁူႉၵေႃႈ ဢမ်ႇမီးလွင်ႈဢီႈသင် ဢမ်ႇႁၼ်ယဝ်ႉ တႃႇတေၶိုၼ်းလႆႈႁၵ်ႉၵၼ်။ ဢေႃႈၶႃႈ ၸူမ်းၼမ်ၼမ်ၶႃႈ ၵူမ်ႈၵမ်ၼွမ်းဝႆႈ ၶွပ်ႈၶုၼ်မုၼ်တၢင်းၵေးၸူးယႂ်ႇယႂ်ႇၼမ်ၼမ် တေႃႇၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃးႁဝ်းၶႃႈ ႁူပ်ႉထူပ်းၺႃးၵၼ်မိူဝ်ႈၼႆႉ လူဝ်ႇလူဝ်ႇလူဝ်ႇ မင်ႇၵလႃႇပႃႇၶမျႃးၵေႃႈမႃးၼမ် မင်ႇၵလႃႇပႃႇၶျိၼ်းၵေႃႈမႃးၼမ် ၽုၺ်ႇၵႂၢမ်းလေႃးလေးပၼ်ဢိတ်းၼိုင်ႈၶႃႈ လႆႈမူၼ်ႈလႆႈပျေႃႇ ၸွမ်းၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတၢင်းမႄႈသူၺ်ႇ လွႆဝႃးဝီး လွႆၸၢင်ႉ ပူႇၸေႃႇလႆႈတီႈမႄႈသူၺ်ႇၶႃႈ တီႈသၢၼ်သူမ်တဵတ်းၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႇ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႇၵီႇ တၢင်းတူၵ်းသႅင်ၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃး မႄႈၶၸၢၼ်ႉ ပူင်ၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ။ ပီႈၼွင်ႉႁဝ်းၶႃႈ တေၵႂႃႇတီႈၵျွင်းဝတ်ႉၽြႃးသိင် မိူဝ်ႈပုၵ်ႈတေၵႂႃႇၵျွင်း ႁူမ်ႈႁွမ်းပွင်သၢင်ႈ တႃႇၼ သီႇလ ၽႃႇဝၼႃႇ ၵူႈဝၼ်းသိၼ်ဝၼ်းၽြႃး ၵဵဝ်ႇၸႃးတႆႈတဵၼ်း ဢၢင်ႇၽိူၵ်ႇဢၢင်ႇၶၢဝ် ၵူႈလိူၼ်လိူၼ်ဢေႃႈ။ ၵႂႃႇပူႇၸေႃႇလႆႈ တီႈၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပူႇၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၼႆႉ ၵမ်းလဵဝ်ၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႉတီႈ 5 ႁွင်ႈတီႈ 5 လုၵ်ႉတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ၵူၼ်းသွၵ်ႈၵျႃႇ ဝၼ်းသုၵ်း သိုဝ်ႉၸူၵ်ႈသိုဝ်ႉလၢပ်ႈ ပိူၼ်ႈလႄႇၵၼ်ၵႂႃႇသိုဝ်ႉ ႁူပ်ႉထူပ်းၺႃး ၼႂ်းဝၼ်းဢင်းၵႃး ဢမ်ႇလႄႇၵၼ်ၵႂႃႇသိုဝ်ႉ ႁူပ်ႉထူပ်းၺႃး ၼႂ်းဝၼ်းၸၼေႇ ဝၼ်းသဝ် ပေႃးႁဝ်းၶႃႈပဵၼ်ၵူၼ်းလုၵ်ႈဝၼ်းသွၵ်ႈၵျႃႇ ဝၼ်းသုၵ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတၢင်းမိူင်းတႆးဢေႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႈ ၼႃးၵူႈ မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ဢေႃႈ ပူႇၸေႃႇတီႈဝဵင်းလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ဢေႃႈ ၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်း ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူတ်ႈ ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွင်းမႄးမူႇၸေႊ ၼမ်ႉၶမ်း ၼမ်ႉလၼ်ႈ ပူႇၸေႃႇၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸႃႇလႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ ဢၼ်ၼႆႉ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတၢင်းမိူင်းတႆးၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈၼၼ်ႉၵေႃႈ ပဵၼ်ဝၼ်းၸၼေႇ ဝၼ်းသဝ် ထီႉ 27 ၼႂ်းလိူၼ်ႁူဝ်ထီႉ 12 ပီႈၼွင်ႉထႆး ဢင်းၵိတ်ႉၼႆႉၶႃႈ ပီႈၼွင်ႉတႆးႁဝ်းၶႃႈ တေႁူပ်ႉထူပ်းထိုင်ၺႃး ပဵၼ်လိူၼ်ၵမ်မႂ်ႇၶိုၼ်ႈ 8 ၶမ်ႈ ဝၼ်းလီ ဝၼ်းမျၢတ်ႈ ဝၼ်းထုၼ်း ဝၼ်းမၼ်ႈ ဝၼ်းၵိုမ်း ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ သၵ်ႉၵရဵတ်ႈ ပီတႆး 2120 ၼီႈ ပီဢင်းၵိတ်ႉ 2025 ပီၵေႃးၸႃႇ 1387 ၵူႈမိူဝ်ႈလဵဝ် ပဵၼ်ပီငူးဢွၼ်ႇၶႃႈ ပီႈၼွင်ႉႁဝ်းၶႃႈ။ ၸိူဝ်းၸႃႉၵိူတ်ႇပီငူးဢွၼ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင်ၶႃႈ ယူႇတီႈၵျွင်းၸေႇတီႇသီႇမႁႃႇပေႃးထိ ပုၵ်ႉၵလၶယႃႇ မိူင်းၵလႃး မိူင်းဢိၼ်ႇတလိယႃးပုၼ်ႉ ၵႆၼႃႇဢေႃႈ။ ၵူၺ်းၼႃႇဝႃႈ ပေႃးလႆႈႁွတ်ႈၽႅဝ်ဝဵင်းၵဵင်းမႆႇ ၵူမ်ႈၵွမ်ႈၼွမ်းဝႆႈ တေႃႇၸေႇတီႇထၢတ်ႈမျၢတ်ႈ တီႈၵျွင်းၸေႇတီႇၸဵတ်းယွတ်ႈလႆႈ ၵူမ်ႈၵွမ်ႈၼွမ်းဝႆႈ တေႃႇငဝ်ႈမႆႉၺွင်ႇလီ ငဝ်ႈမႆႉၺွင်ႇထွတ်ႈ ငဝ်ႈမႆႉၺွင်ႇမျၢတ်ႈလႆႈ ၸိူဝ်းၸႃႉၵိူတ်ႇပီငူးဢွၼ်ႇၶႃႈ။ မိူဝ်ႈၽုၵ်ႈပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်းဢေႃႈ။ ၵူၺ်းၼႃႇဝႃႈ တၢင်းတီႈဢမ်ႇလီၼၼ်ႉ တူၵ်းယူႇတီႈၼႃးၼႆလႄႈ ဢမ်ႇလီတႄႇၸႃႉႁႅၵ်ႈထႆၼႃးသွမ်ႈၼႃး ဢမ်ႇလီၵႂႃႇတႃႇပႆတၢင်းၸွမ်း ဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇၽီလူင် ယူႇၼႃႈၽၢႆႇတၢင်းဢွၵ်ႇ မၼ်းမူၺ်ႉလွင်ႈဢမၢတ်ႈၽွင်းမိူင်း ဢမ်ႇလီတႄႇၸႃႉဢွၵ်ႇတိုၵ်းဢွၵ်ႇယိုဝ်း တေလႆႈတူၵ်းတၢင်းလူႉသုမ်း ၶွၼ်ႇၽႂ်ပၢႆႈႁွင်ႉၶွၼ်ႇ ၶွၼ်ႇပႆႇမႃး ၽီၵိၼ်ၸၢင်ႉပႃး ဢမ်ႇလီတႄႇၸႃႉသိုဝ်ႉၸၢင်ႉမႃးလဵင်ႉ တႄႇၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်မၢၵ်ႇႁူဝ် ၶႅပ်းတိၼ်ပႆႇလီၶႃႈ ၵႅပ်ႈၼဵပ်ႉတိၼ်ၼဵပ်ႉမိုဝ်းၵေႃႈ ပႆပဵၼ်ပုၼ်ႈၽွၼ်းလီ ၸႃႉၸိူဝ်းၼႆႉလီငိူင်ႉဝႄႈၶႃႈၼေႃႈ ၼႂ်းဝၼ်းမိူဝ်ႈၽုၵ်ႈၶႃႈ။ ၵူၺ်းၼႃႇဝႃႈ ပေႃးပဵၼ်လွင်ႈမင်ႇၵလႃႇလီ မင်ႇၵလႃႇမျၢတ်ႈ တႄႇၸႃႉႁဵတ်းႁႅၵ်ႈလႆႈလီၼႃႇ ပီႈၼွင်ႉႁဝ်းၶႃႈ သိုဝ်ႉသတ်းလဵင်ႉငိူင်ႉဝႄႈၵေႃႈ ၸၢင်ႉမဵဝ်းလဵဝ်ၶႃႈ။ ၵွပ်ႈပိူဝ်ႈတၢင်းႁိူင်း ပိူင်းသႂ်ၽႃႉ တီႈသႅင်ႇၶိတ်ႉတူၵ်းသႂ်ႇ ၼင်ႇပၢတ်ႈသွင် ၼင်ႇပၢတ်ႈၵူပ်ႉ ပဵၼ်ပုၼ်ႈၽွၼ်းလီမဝ်ႇၵႃး ႁူပ်ႉထူပ်းၺႃး ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈ တူၵ်းသႂ်ႇၼင်ႇပၢတ်ႈ 26 ၸိုဝ်ႈဝႃႈ လႃႇၸႃႇယၢမ်း ယၢမ်းပဵၼ်မင်ႇၵလႃႇ တႃႇသုတ်းတွင်းတိူင်ႇယဝ်ႉ ဢၵျူဝ်းၼမ်တွၼ်းၽွၼ်းလီ တေလႆႈၼမ်တူဝ်တွၼ်း မိူၼ်ၼင်ႇဢႃႇၼႃႇၶွင်လႃႇၸႃႇ ၽူႈလႆႈဢုပ်ႉပိူင်ႇဝၢၼ်ႈမိူင်းၶႃႈ။ ၽုၵ်ႇသွမ်း ဢဝ်ယွတ်ႈဢဝ်ဝႂ် လႆႈလီၼႃႇၶႃႈ။ ပၢႆပေႃးပဵၼ်ဝၼ်းမႁႃႇသရေႃးၵ ထႆႇထုတ်ႇဢဝ်ၼၢင်းႁၢင်ႈ လီ မႃးပႂ်ႉႁိူၼ်းပႂ်ႉယေး ပီႈၸေႇတေၼမ်လိူင်ႇၵိုၼ်းၵႂႃႇၼႃႈ သၢႆႉၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၶႅမ်ႉလီၼႃႇၶႃႈ။ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈဢေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇ ဢၵျူဝ်းၼမ် တွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ တႄႇၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီ ႁႂ်ႈလႆႈႁူပ်ႉထူပ်းတၢင်းမၢၵ်ႈမီး ႁႂ်ႈၸဵဝ်းလႆႈပဵၼ်ၸဝ်ႈၶွင်ငိုၼ်းၶမ်း ပီႈၸေးၼမ်လိူင်ႇ ၶေႃႈယွၼ်းသူးတွင်းထိုင် သၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း တီႈလႆႈသူးတွင်းထိုင် ဢထိထၢၼ်ႇတေႃႇၼႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ် မိူဝ်ႈလႂ် ၽီပၢင်ပုၵ်ႈၸေႃႇၶွင်တႄႉတႄႉမႃး ၵူဝ်းၵႆႇ ၽႂ်ၸပ်းတဵၼ်းတႆႈလႆႈ ၽႂ်ၸပ်းတဵၼ်းတႆႈ ႁူပ်ႉထူပ်းထိုင်ၺႃး ဝၼ်းလီဝၼ်းမျၢတ်ႈ ဝၼ်းထုၼ်းလူင်း ဢလၢင်းထုၼ်း ပုၵ်ႈၸေႃႇၵူဝ်းၵႆႇမႃး တႆႈဢမ်ႇဝႃႈ ၸူဝ်ႈၵေႃႈယဝ်ႉ ၶၢဝ်းၵေႃႈႁိုင်ၵေႃႈယဝ်ႉ တိုၵ်ႉလႆႈၵူဝ်းၵႆႇတႆႈၵေႃႈယဝ်ႉ သၼ်ႇတႃႇၵၢင်ၸႂ် ပၢတ်ႈထၼႃႇဢၼ်ဝႃႈၼၼ်ႉၵေႃႈ ႁႂ်ႈၸဵဝ်းလႆႈထုၵ်ႇ ၵျိူၵ်ႈသင်ၵေႃႈ ႁႂ်ႈၸဵဝ်းလႆႈဢွင်ႇပွင်ႇဝႃႈ ႁႂ်ႈလႆႈၵိၼ်လိူင်ႇလူလိူင်ႇၼုင်ႈလိူင်ႇ ၶိုၼ်ႈယႂ်ႇတူဝ်းတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃးသျႃးမျႃး မျွၵ်ႉသျႃးမျွၵ်ႉ ထွၵ်ႈသျႃးထွၵ်ႈ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ဢမ်ႇၸၢင်ႈမႃးႁူႉႁၼ်ၸွမ်းမႂ်းၼႃႇ ယၢမ်းၽွင်းၸၢႆးလႆႈၽၢတ်ႇမႃးယၢၼ်။